တူၺ်းတီႈၼႆႈလူး။ ၼွင်ႉၸၢႆးလဝ်ႈ ပိုတ်ႇတူၺ်းဢသၢၵ်ႈတီႈၼႆႈလီလီ။ ဢေႃႈၶႃႈ ၸဝ်ႈပီႈ။ ယႃႇၽႄပၼ်လီတႄႉယဝ်ႉ ဢၢႆႈငိူဝ်ႈ။ ယႃႇၶႃႈ ၸဝ်ႈပီႈ။ ၼွင်ႉႁၢမ်ႈပီႈႁဵတ်းသင်လႃႇ။ ၶႃႈဢမ်ႇၶႂ်ႈၸဝ်ႈပီႈဢဝ်ၵူၼ်းတၢႆ ပွႆႇပၼ်ၶဝ်သေၶႃႈလႄႈ။ ၶဝ်ၵေႃႈတေႁူႉတူဝ်ၶဝ်ယဝ်ႉ။ ၶဝ်ပွင်ႇၸႂ်ယူႇၵူၺ်းၶႃႈ။ ၸႂ်ႈၼေႃႈ။ ႁဝ်းပွင်ႇၸႂ်ယဝ်ႉဝႃႈ ႁဝ်းတေဢမ်ႇႁဵတ်းၸိူင်ႉၼႆထႅင်ႈ။ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ဢသၢၵ်ႈသေၵမ်း။ တေဝႃႈၸိူင်ႉၼၼ်ၼေႃႈ။ ၼႆႉတႄႉ ဢဝ်ၵၢင်ၸႂ်ၸဝ်ႈပီႈဝႃႈၵူၺ်းၶႃႈ။ ႁၢမ်ႈမီးၼမ်ႉၸႂ်လီၼႃႇ ဢၢႆႈငိူဝ်ႈ။ ပွႆႇပၼ်ဢသၢၵ်ႈၵူၼ်းၼႆႉ မၼ်းပဵၼ်လွင်ႈလီၶႃႈဢေႃႈ ၸဝ်ႈပီႈ။ ၶႃႈဢမ်ႇတွၼ်ႉယွၼ်းသင်တီႈၸဝ်ႈပီႈသေလွင်ႈ။ ၶႃႈၶႂ်ႈၸဝ်ႈပီႈပွႆႇပၼ်ဢသၢၵ်ႈၶဝ် လွင်ႈၶၼ်ၼႆႉၵူၺ်းၵေႃႈ ပေႃးယဝ်ႉၶႃႈ။ ယွၼ်ႉပိူဝ်ႈၵၢင်ၸႂ်ၼွင်ႉၶႂ်ႈပဵၼ်ၼၼ်ႉ ပီႈတေႁဵတ်းၸွမ်း။ ယိၼ်းၸူမ်းယဝ်ႉၶႃႈ ၸဝ်ႈပီႈ။ ဢူၺ်း ၸဵပ်းၸႂ်ၸိူင်ႉၼၼ်ယဝ်ႉၼႃႇ။ ယူႇလၢႆလၢႆၵႂႃႇ လႆႈသုမ်းၵူၼ်းသမ်ႇမတႃႇ။ ပေႃးဝႃႈႁဝ်းၶႄႉၶဵင်ႇၽၢႆႇၼႃႈဢမ်ႇလႆႈၵေႃႈ လူဝ်ႇလႆႈၶႄႉၶဵင်ႇၽၢႆႇလင်ၸိူင်ႉၼႆၵူၺ်းၶႃႈဢေႃႈ ၸဝ်ႈ။ မိူၼ်ၼင်ႇဢၼ်ႁဝ်းဝူၼ်ႉဝႆႉၼႆႉတႄႉ မၼ်းၽိတ်းယဝ်ႉ။ မူႇၸုမ်းၸဝ်ႈၸၢႆးသၢႆလၢဝ်လႄႈ သၢႆလိူၼ်ၼႆႉ ၶဝ်တေဢမ်ႇၸႂ်ႈၵူၼ်းသမ်ႇမတႃႇ။ ပေႃးတေၶႄႉၶဵင်ႇၶဝ်ၽၢႆႇၼႃႈၼႆတႄႉ မၼ်းတေဢမ်ႇၸႂ်ႈလွင်ႈငၢႆႈ။ လေႃးတီႈၶႃႈ ပဵၼ်လွၵ်းလၢႆးၵမ်းထီႉသွင်ယဝ်ႉၶႃႈၸဝ်ႈ။ ၸွမ်းႁဝ်းမႃး။ ဢူၺ်း ၸဝ်ႈယိင်း ဢေႃႈ ၸဝ်ႈယိင်း ၸဝ်ႈယိင်းႁဝ်းပွၵ်ႈမႃးၶိုၼ်းယဝ်ႉၼႄႇၼႆ။ ၸဝ်ႈယိင်းဝႃႈ ႁဝ်းၵႂႃႇလႂ်မႃးၶႃႈလီၼႃႇ။ ၶႃႈလႄႈတင်းၼၢင်းၽိတ်ႈလႄႇႁႃ ၸဝ်ႈပိူဝ်ႈၶႂ်ႈတၢႆယူႇယဝ်ႉၶႃႈဢေႃႈၼႃႇ။ တၢႆၵႂႃႇၵေႃႈလီယူႇယဝ်ႉလူး။ ဢူၺ်း ၸဝ်ႈယိင်း ပဵၼ်သင်လၢတ်ႈၸိူင်ႉၼၼ်ၶႃႈလႃႇ။ ပေႃးဝႃႈႁဝ်းသွင်ၵေႃႉၼႆႉတၢႆၵႂႃႇၼႆ သမ်ႉတေမီးၽႂ်မႃးႁဵတ်းလီတေႃႇၸဝ်ႈယိင်းမိူၼ်ၼင်ႇႁဝ်းၶႃႈလႃႇ။ ၶႃႈၵေႃႈမိူၼ်ၵၼ်ၼၼ်ႉၶႃႈယဝ်ႉ။ လီယဝ်ႉ ၶႃႈႁူႉယူႇၵူၺ်း။ ၵူၺ်းၵႃႈဝႃႈ ယႃႇပေႁႂ်ႈၽႂ်ႁူႉၼႃႇ ႁဝ်းဢွၵ်ႇၵႂႃႇတၢင်းၼွၵ်ႈယူႇတႃႇသေႇၸိူင်ႉၼႆ။ ဢူၺ်း ဢမ်ႇလၢတ်ႈၶႃႈ ဢမ်ႇလၢတ်ႈၼႄၽႂ်လႂ်သေပွၵ်ႈၼၼ်ႉၶႃႈယဝ်ႉ။ ဢေႃႈ ၸဝ်ႈယိင်းႁဝ်းၸၢမ်းၸႂ်ၶႃႈလႃႈ ၶႃႈၵေႃႈတေၵႅတ်ႇၶႄပၼ်ၸဝ်ႈယိင်းႁဝ်းယူႇတႃႇသေႇ။ ဢေႃႈၶႃႈ။ လီယဝ်ႉ ပေႃးၸိူင်ႉၼၼ်ၵေႃႈ ႁဝ်းတေဢွၵ်ႇၵႂႃႇလႄႇတၢင်းၼွၵ်ႈထႅင်ႈ။ ဢေႃႈ ဢူၺ်း တၢႆလႃႈ ၸဝ်ႈယိင်းႁဝ်းသွင်ႁႃပွၵ်ႈမႃးၵူၺ်းၶႃႈလူး။ ၵေႃႈၸႂ်ႈယူႇ ႁဝ်းသွင်ႁႃပွၵ်ႈမႃးၵူၺ်း ၵူၺ်းၵႃႈဝႃႈ ႁဝ်းတေဢွၵ်ႇၵႂႃႇထႅင်ႈ။ ဢၼ်ႁဝ်းမႃးၼႆႉၵေႃႈ ႁဝ်းၶႂ်ႈမႃးသင်ႇလၢတ်ႈသူဝႃႈ သူလူဝ်ႇလႆႈႁၢင်ႈႁႅၼ်းႁႂ်ႈမၼ်းၶႅမ်ႉလႅပ်ႈ။ ပေႃးဝႃႈပိူၼ်ႈမႃးထၢမ်ႁႃႁဝ်းၼႆ သူလူဝ်ႇလႆႈလၢတ်ႈဝႃႈ ၸဝ်ႈယိင်းႁဝ်းၼႆႉ ႁူဝ်ၶႆႈ ဢမ်ႇၼၼ်ၵေႃႈ တွင်ႉၸဵပ်း။ သူၶႂ်ႈလၢတ်ႈဝႃႈ ႁဝ်းပဵၼ်တၢင်းပဵၼ်ဢီႈသင်ၵေႃႈလႆႈယူႇၵူၺ်းၼႃႇ။ ထႅင်ႈလွင်ႈၼိုင်ႈ တေဝႃႈၼၢင်းမႁေႇသီႇၸၼ်ႇတႃႇၼၼ်ႉၼႆၵေႃႈ မႃးၸွပ်ႇႁူႉၸွပ်ႇႁၼ်လွင်ႈႁဝ်းသေယဝ်ႉ ၵႂႃႇတၢင်ႇလၢတ်ႈၼႄၸဝ်ႈပေႃႈယူႇတႃႇသေႇ။ ၵေႃႈလႆႈယူႇၶႃႈ။ ၶႃႈ။ ယိၼ်းၸူမ်းသူတင်းသွင်တႄႉယဝ်ႉၼႃႇ။ ႁဝ်းတေၵႂႃႇၵွၼ်ႇ။ ဢူၺ်း ဢိူဝ်ႈ။ ႁဝ်းလူဝ်ႇလႆႈဢွၼ်ၵၼ်ပႂ်ႉတေႃႇထိုင်ၶမ်ႈ။ ၵူႈၵေႃႉဢွၼ်ၵၼ်လိုဝ်ႈသဝ်း။ မိူဝ်ႈၽုၵ်ႈၼႆႉ ႁဝ်းလူဝ်ႇလႆႈဢွၵ်ႇၶၢဝ်းတၢင်းၼိုင်ႈၸဝ်ႉ။ ၼေႃႈ တီႈၶႃႈၸဝ်ႈၸၢႆးႁဝ်း တီႈၼႂ်းၶိုၼ်ႈၼႂ်းၶိုၼ်ႈ တီႈၼႂ်းမၼ်းႁၢင်ႈလီ ႁၢင်ႈလီ ထုၵ်ႇၸႂ်ၸိုၼ်ႈ ၸႂ်ၸိုၼ်ႈၼၼ်ႉၶႃႈယဝ်ႉဢႃႈ။ ၸႂ်ႈၶႃႈ ၸႂ်ႈၶႃႈ ၸႂ်ႈၶႃႈ။ တီႈၼႂ်းမၼ်းမီးတီႈလဵဝ်ၶႃႈ ၸဝ်ႈၸၢႆး။ ယွၼ်ႉပိူဝ်ႈတၢင်းႁၢင်ႈလီၼၼ်ႉယဝ်ႉဢႃႈ တေလႆႈပဵၼ်လွင်ႈၽေးၶဵၼ်ႁဝ်းၼၼ်ႉဢေႃႈ။ ဢေႃႈ ယုမ်ႇတႄႉယဝ်ႉ ၼႃႇလီလႃႇ။ ဢၢႆႈငိူဝ်ႈ ဢၢႆႈငိူဝ်ႈ မၼ်းဢၢႆႈငိူဝ်ႈတႄႉဝႃႈၼႃႇ။ ၸဝ်ႈပီႈတေၵႂႃႇတီႈလႂ်ၶႃႈလႃႇ။ ၸဝ်ႈပီႈတေၵႂႃႇလႄႇႁိမ်းႁွမ်းၼႆၵူၺ်း။ ၼွင်ႉယူႇပႂ်ႉတီႈၼႆႈ ယႃႇပေမႆႈၸႂ်ၼႃႇ။ မႃးလႄႈၼွင်ႉ ႁွင်ႉၵၼ်ၵႂႃႇ။ ဢေႃႈၶႃႈ။ ႁိူၺ်း ၵိုင်ႇဝႃႈပဵၼ်ၶဵတ်ႇၸႃႇပၢၼ်ဢွၼ်ၵၼ်တႄႉဢေႃႈ၊ ၵိုင်ႇလႅပ်ႈၵၼ်တႄႉတႄႉဢေႃႈၼႃႇ။ ႁႃး လႅပ်ႈဝႃႈလႅပ်ႈဢႃႈ။ မိူဝ်ႈလဵဝ် ၸဝ်ႈၸၢႆးႁဝ်းၵႂႃႇလႄႇ ႁဝ်းၵေႃႈလူဝ်ႇၵႂႃႇႁႃၵိၼ်မၢၵ်ႇမႆႉ တၢင်းၵိၼ်လီၼႆႉႁႃႉ။ မႂ်းၵေႃႈ မိူဝ်းႁႃတၢင်းၵိၼ်မႃး လူဝ်ႇတႃႇသေႇၼၼ်ႉယဝ်ႉဝႃႈ။ ဢိူဝ်ႈ ၵႃႈၼၼ်ႉလႃႇ မိူဝ်းႁူမ်ႈတွင်ႉမႆႈၼႆႉ။ ၸဝ်ႈၸၢႆး တေၵႂႃႇလႂ်ၶႃႈ။ ယႃႇပေမႃးတွမ်ႁဝ်း။ ၸဝ်ႈၸၢႆးဝႃႈ ယႃႇၵႂႃႇတွမ်ဢႃႈ။ ၸဝ်ႈၸၢႆးဝႃႈ ယႃႇပေၵႂႃႇတွမ်ၼႆ ပေႃးၶႂ်ႈၵႂႃႇၼႆၵေႃႈ ၵႂႃႇႁင်းၵူၺ်း ၽႂ်ၵူၺ်းမႃးလႄႈ။ ၸႂ်ႈတႄႉတႄႉယဝ်ႉ။ ႁဵတ်းၸိူင်ႉၵေႃႈ တေပဵၼ်မၼ်းၵူၺ်း၊ ၵဝ်ႁူႉယူႇၵူၺ်း။ ဢွၵ်ႇမႃးတႄႇတူဝ်ယၢမ်းလဵဝ်ၼႆႉ ႁဝ်းႁူႉယူႇဝႃႈ မၼ်းပဵၼ်သူဢၼ်ဝႃႈၼၼ်ႉ။ ဢွၵ်ႇမႃးတႄႉ။ ပေႃးဝႃႈဢမ်ႇဢွၵ်ႇမႃး ၼႆႉ ဢၼ်တေဢဝ်ၵၼ်တၢႆႁႃႉၼႆႁႃႉ။ မိူဝ်ႈၵႆႈၼၼ်ႉလူး သူဢၢၼ်းဢဝ်ငူးထၵ်းႁဝ်း တၢႆၵႂႃႇၼႄႇ။ ၼၼ်ႉမၼ်းပဵၼ်ငူးပွမ်ၵူၺ်း မၼ်းၵေႃႈဢမ်ႇႁဵတ်းႁႂ်ႈသူတၢႆလႆႈၼင်ႇၵဝ်ႇ။ ဢေႃႈ သူယွမ်းႁပ်ႉယဝ်ႉၼႄႇ လွင်ႈဝႃႈသူၵေႃႈႁဵတ်းႁႂ်ႈငူးတူဝ်ၼၼ်ႉၶိုၼ်ႈမႃး။ ႁၢင်ႈလီ ႁၢင်ႈလီတႄႉယဝ်ႉ။ ဢၢႆႈ ပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းလူဝ်ႇလႆႈႁိမ်တူဝ်မၼ်းၼၢင်း တီႈဢၢႆႈၵူၼ်းၵေႃႉၼၼ်ႉ ႁႂ်ႈပေႃးလႆႈ။ ၶႂ်ႈပဵၼ်ၸိူင်ႉႁိုဝ် မၼ်းပဵၼ်ၼႃႇ။ ၵမ်းၵွၼ်ႇလႄႈ ထၢင်ႇတေၵႂႃႇတၢင်းလႂ်လႃႇၼႆႉ။ ယႃႇသုၵ်ႉယုင်ႈ ဢမ်ႇၸႂ်ႈလွင်ႈသူ။ သူၶႂ်ႈဢဝ်ႁဝ်းတၢႆ ဢမ်ႇၸႂ်ႈၼႄႇ။ ဢဝ်တၢႆလႄႈ မိူဝ်ႈလဵဝ်ၼႆႉ ႁဝ်းမီးၽၢႆႇၼႃႈသူယဝ်ႉ။ ယႃႇပေမႃးတႃႉႁဝ်းၼႃႇ။ ႁဝ်းတႃႉသူဢမ်ႇၸႂ်ႈ။ သူၶႂ်ႈႁဵတ်းၸိူင်ႉၼႆၵေႃႈ လႆႈယူႇၵူၺ်း မိူဝ်ႈလဵဝ်ၼႆႉ။ ဢမ်ႇပႆႇထိုင်ၶၢဝ်းယၢမ်းမၼ်း။ ၵူၺ်းၵႃႈဝႃႈ သူၼႆႉၵူၺ်း လူဝ်ႇလႆႈၵႂႃႇလၢတ်ႈၼႄမူႇၸုမ်းသူဝႃႈ ႁႂ်ႈၶဝ်ၽၢင်ႉတူဝ်ဝႆႉလီလီ။ ဢမ်ႇမႃးၸွမ်းၵေႃႈ ၶႂ်ႈယဝ်ႉဢိူဝ်ႈ။ ဢေႃႈ တီႈတဵင်ႈၶဝ်မႃးမီးယူႇတီႈၼႆႈလူး။ ဢေႃႈ တီႈတဵင်ႈမၼ်းမႃးတီႈၼႆႈ မၼ်းဢၢၼ်းမႃးလၵ်ႉဢဝ်တီႈဢသႃႇဝတီႇလူးၼႆႉ။ ထိုင်ၶၢဝ်းယၢမ်းယဝ်ႉ။ ႁိူၺ်း ၽီယၵ်ႉဢွၼ်ႇ မႃးႁၼ်ၼွၼ်းလပ်းယူႇၵႃႈၼႆႈ။ ၼင်ႇၼႆ သမ်ႉဝႃႈတေၶႂ်ႈၶေႉၶဵင်ႇဢဝ်ပိူၼ်ႈၸိူင်ႉၼင်ႇၼႆ ဢမ်ႇမီးဝၼ်းမၼ်း။ မႃးၼႆႉလူး။ ပွႆႇ ပွႆႇႁဝ်းၼႃႈ၊ ပွႆႇ ႁဝ်းလၢတ်ႈဝႃႈ ႁႂ်ႈပွႆႇႁဝ်းၼႆ သူတေႁႂ်ႈႁဝ်းၵႂႃႇတီႈလႂ်လႃႇၼႆ ပွႆႇ ပွႆႇၵမ်းလဵဝ်ၼႃႈ။ ဢၢႆႈ မႃးၽႂ်မႃးၼႆႉႁႃႉ ႁႃႉ ၵေႃႈတေဝႃႈ ႁႃႉ ပဵၼ်ၽႂ်ၶႃႈလႃႇၼႆႉ။ မၼ်းပဵၼ်ၽီယၵ်ႉဢိူဝ်ႈ၊ မၼ်းဢၢင်ႈမၼ်းလၵ်ႉဢဝ် ဢသႃႇဝတီႇၵႂႃႇ။ ႁႃႉ ႁဵတ်းႁိုဝ်ၵေႃႈ ႁဝ်းလူဝ်ႇလႆႈၺွပ်းတူဝ်မၼ်းဝႆႉ။ ဢေႃႈ တီႈတႄႉပဵၼ်ၽီယၵ်ႉ။ ႁဝ်းၼႆႉၶႃႈ ပဵၼ်မၼ်းၺွပ်းၼၢင်းဢသႃႇဝတီႇ။ ႁဝ်းသမ်ႉတေဢဝ်ၵႂႃႇႁဵတ်းသင်လႃႇ။ မၼ်းပဵၼ်ၼၢင်းယိင်း ႁဝ်းၵေႃႈပဵၼ်။ သူၶႂ်ႈလၢတ်ႈဝႃႈ သူပဵၼ်ၽူႈယိင်းၼႄႇ။ ဢမ်ႇၸႂ်ႈၼႃႇ ၵူၼ်းငိူဝ်ႈ။ သူၵူႈၵေႃႉၵေႃႈႁၼ်ယူႇယဝ်ႉလူး ႁဝ်းၼႆႉပဵၼ်ၽူႈၸၢႆး မႃးႁႃထၢမ်ၼႆယူႇ။ ပဵၼ်ၸိူင်ႉႁိုဝ်ၵေႃႈၶႂ်ႈယဝ်ႉ ၸူဝ်ႈၵႃႈႁဝ်းပႆႇယုမ်ႇၸႂ်ၼႆတႄႉ ႁဝ်းတေလႆႈၺွပ်းတူဝ်သူဝႆႉ ၼႆႉတေႃႇႁဝ်းတေႁွတ်ႈဝၢၼ်ႈမိူင်း။ ၽီယၵ်ႉၸၢႆးၼုမ်ႇဢွၼ်ႇၵေႃႉၼႆႉ ၼႃႈတႃႁၢင်ႈလီႁၢင်ႈငၢမ်း ပေႃးတၼ်းပဵၼ်ၽူႈယိင်းမၼ်းယဝ်ႉဢႃႈ။ ၸႂ်ႈၼၼ်ႉယဝ်ႉဢႃႈ ႁၢင်ႈလီ ႁၢင်ႈလီတႄႉၼၼ်ႉယဝ်ႉဢႃႈၼႃႇ။ လွင်ႈႁၢင်ႈလီၸိူင်ႉၼင်ႇၼႆယဝ်ႉဢႃႈ ဢၼ်ႁဝ်းလႆႈၸႂ်သေပိူၼ်ႈၼႆႉ။ ၸႂ်ႈၼႄႇ။ ၵေႃႈႁၢင်ႈလီၸိူင်ႉၼင်ႇၼႆလႄႈ မၼ်းထုၵ်ႇၸႂ်တႄႉဝႃႈ။ ပေႃးဝႃႈမိူဝ်ႈသူႁၼ်ၶဵဝ်ႈငႃးမၼ်းဢွၵ်ႇမႃးၼႆတႄႉ ၸၢင်ႈလႆႈႁၢင်ႈလီသေၼႆၵွၼ်ႇ။ ဢူဝ်းႁူဝ်း။ ႁိူၺ်း။ ႁိူၺ်း ပွႆႇ သူတေၵႂႃႇလႂ်။ ပွႆႇႁဝ်းၵမ်းလဵဝ်ၼႃႇ သူတေႁဵတ်းသင်ႁဝ်းလႃႇၼႆႉ။ ႁဝ်းတေပွႆႇသူၵႂႃႇဢမ်ႇလႆႈ။ ၼႆႉတေႃႇႁဝ်းၸိုင်တီႈပေႃးယုမ်ႇၸႂ်ၵွၼ်ႇ။ ပွႆႇႁဝ်း ႁဝ်းတေမိူဝ်းႁိူၼ်း။ ႁဝ်းပၼ်သူမိူဝ်းဢမ်ႇလႆႈၼၼ်ႉယဝ်ႉ။ ပဵၼ်ႁိုဝ်ဝႃႈသူတေလႆႈယူႇၸွမ်းႁဝ်းတီႈၼႆႈသေၵွၼ်ႇ။ မႃးၼႆႉလူး။ ဢိူဝ်ႈ တေႁႂ်ႈႁဝ်းၵႂႃႇတီႈလႂ်လႃႇ။ မႃးၸွမ်းႁဝ်း။ ပွႆႇႁဝ်းၵမ်းလဵဝ်ၼႃႇ ပွႆႇ။ လုၵ်ႉမႃးၼႄႇ။ ႁဝ်းႁွင်ႉလီလီ မႃးၼႄႇၵေႃႈ။ ပွႆႇ ပွႆႇၵမ်းလဵဝ်ၼႃႇ။ ယွၵ်ႇၵႂႃႇ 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 ယွၵ်ႇၵႂႃႇ။ ဢူၺ်း ဢူၺ်း။ ပဵၼ်သင်ဝႆႉၼႃႈတႃၸိူင်ႉၼၼ်လႃႇ။ ပေႃးထၢင်ႇဝႃႈသူၼႆႉပဵၼ်ၽူႈယိင်းယူႇယဝ်ႉ။ ယႃႇၶဝ်ႈမႃးၼႃႈ။ ပဵၼ်သင်လႃႇ ႁဝ်းၼႆႉပဵၼ်ၽူႈၸၢႆးၼင်ႇၵၼ် ပဵၼ်သင်လႆႈၵူဝ်ၵၼ်ၸိူင်ႉၼင်ႇၼႆလႃႇ။ သူပဵၼ်ၼၢင်းယိင်းႁႃႉ။ ဢေႃႈ ပေႃးၼၼ်ၵေႃႈ သူၼႆႉပဵၼ်ၵူၼ်းၶူးမႄႈ။ ႁဝ်းပဵၼ်မိူဝ်းယဝ်ႉ။ ၼႄႈ ႁဝ်းတေပွႆႇသူမိူဝ်းဢမ်ႇလႆႈ။ ပဵၼ်ႁိုဝ်ၵေႃႈ သူတေလႆႈယူႇတီႈၼႆႈသေၵွၼ်ႇ။ ၸဝ်ႈမိူင်းပႆႇလႅင်းႁႂ်ႈႁဝ်းလူဝ်ႇမိူဝ်းႁႂ်ႈႁွတ်ႈ။ ทำอะไร တေႁဵတ်းသင်။ ဢူၺ်း။ မႃးၼႆႉ။ ပွႆႇႁဝ်းၼႃႈ။ ဢူၺ်း ဢူၺ်း ပွႆႇႁဝ်းလႄႈ။ ၼႆႉ ၵူၼ်းယွင်ႇ လီပၼ်ၸႂ်ႁဝ်းယၢမ်းလဵဝ်ၼႆႉ။ သူယွင်ႇယၢမ်းလႂ် ႁဝ်းလၢတ်ႈဝႃႈႁႂ်ႈပွႆႇၼႆ။ ၼႆႉ သူၼွၼ်းယူႇၼိမ်ၼိမ်လႄႈၼႃႈ။ ၼွၼ်းလႆႈယဝ်ႉဝႃႈ။ ႁဝ်းၵေႃႈၶႂ်ႈၼွၼ်း။ ၼွၼ်း။ ဢူၺ်း။ เทพสิงห์อินทรจักร อาจหาญแกร่งกล้า ดั่งเจ้าพระจันทร์ อาจหาญแกร่งกล้า ดั่งเจ้าพยัคฆ์ เทพสิงห์อินทรจักร สองทัพสมุทรจากแดนสวรรค์ ၵႂႃႇ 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 ၵႂႃႇၼႆၵေႃႈ ၵႂႃႇလႄႈ တေသမ်ႉၵႂႃႇလႃႇ ၵႂႃႇ ၵႂႃႇသင်လႃႇ။ သူယႃႇပေၶႂ်ႈမႃးႁပ်ႉလင်ၸဝ်ႈၸၢႆးႁဝ်းၸိူင်ႉၼၼ်ၼႆၼႃႇ လႆႈၵူၺ်း ၵႂႃႇလႄႈ။ ႁိူၺ်း ဢီႈသင်ၵွမ်ႇၽူႈယဝ်ႉဝႃႈ ၵိူတ်ႇတႃႉၵႂႃႇႁႃၵိၼ် ႁႂ်ႈတွင်ႉတဵမ် ႁႂ်ႈတင်ႈတႄႇလီမႂ်းဝႃႈၼႃႇ။ မႃးၼႄႇ ႁဝ်းဝႃႈတႄႉ ဢၢႆႈၽီယၵ်ႉဢွၼ်ႇတူဝ်ၼႆႉ ၵေႃႈဝႃႈ ဢသၢၵ်ႈမၼ်းတိုၵ်ႉလဵၵ်ႉလႄႈ ၸဝ်ႈၸၢႆးဢဝ်ပွႆႇဝၢင်းၶႂၢင်းပၼ်မၼ်း ၸွင်ႇၸႂ်ႈၼႄႇဢႃႈ ဝႃႈၼႃႇ။ လီတႄႉယဝ်ႉၼႃႇ။ ၵူၺ်းၵႃႈဝႃႈ ဢၢႆႈၽီယၵ်ႉဢွၼ်ႇတူဝ်ၼႆႉ မိူၼ်ၸိူင်ႉၼင်ႇႁိုဝ်လႃႇႁႃႉ ၵဝ်ၵေႃႈဢမ်ႇႁူႉၼင်ႇၵဝ်ႇ ႁႃႉ။ မိူၼ်ၽူႈယိင်းၼၼ်ႉၼႃႇ။ ၸႂ်ႈ ၸႂ်ႈ ၸႂ်ႈဝႃႈ။ ဢိူဝ်ႈ။ သီးၶဝ်လႃႇႁႃႉ။ ၸဝ်ႈပေႃႈႁဝ်းၶႃႈ မိူဝ်ႈလဵဝ်ႁဝ်းမႃးလၵ်ႉဢဝ်တူဝ်ၼၢင်းဢသႃႇဝတီႇၼႆႉၵူၺ်းၵေႃႈ ၸဝ်ႈၶုၼ်ၽီလူင်သမ်ႉပေႃးတေၸႂ်လမ်ယူႇယဝ်ႉ။ ပေႃးဝႃႈႁဝ်းဢဝ်ၶဝ်ၸိူဝ်းၼႆႉတၢႆၵၼ်သဵင်ႈတင်းမူတ်းၼႆတႄႉ ပဵၼ်တိုၼ်းၵေႃႈ မၼ်းတေဢမ်ႇပွႆႇဝၢင်းၶႂၢမ်းၵႂႃႇၼၼ်ႉၶႃႈယဝ်ႉ။ လုၵ်ႈလၢၼ်မႃးၼႆႉၵေႃႈ ၸိုဝ်ႈၸႂ်ႈယူႇၵူၺ်း။ မိူဝ်ႈဢွၼ်တၢင်းၼႆႉ ၸဝ်ႈပေႃႈႁဵတ်းႁႂ်ႈၸဝ်ႈၶုၼ်ၽီလူင်လႆႈၸႂ်လမ်ပွၵ်ႈၼိုင်ႈ။ ၵေႃႈလူဝ်ႇလႆႈၽဵင်ႇၵူၼ်းၵၼ် လုၵ်ႈလူဝ်ႇလႆႈၵႂႃႇတူၺ်းသုမ်ႉၽၢႆႇပုၼ်ႉၼႃႇ။ ၸဝ်ႈပေႃႈသမ်ႉတေၵႂႃႇတူၺ်းသုမ်ႉၽၢႆႇတၢင်းၼႆႉ ယဝ်ႉၵေႃႈ လွႆႉတူၺ်းၶဝ်ဝႆႉတီႈၼႆႈလႄႈ။ ဢေႃႈ တူၺ်းဝႆႉလီလီၼႃႇ။ ႁၢင်ႈလီ ႁၢင်ႈလီတႄႉယဝ်ႉ။ ၽိူဝ်ႇလႆႈမႃးတူၺ်းၸမ်ၸမ်ၼိုင်ႈ ၶႅၼ်းႁၢင်ႈလီတႄႉ။ ၼေႃႈ တီႈၶႃႈၸဝ်ႈႁဝ်း သင်ၸိူဝ်ႉဝႃႈ ၸဝ်ႈႁဝ်းပဵၼ်ၸဝ်ႈၸၢႆးၼုမ်ႇၵေႃႈၼႆ ၼိုင်ႈၶႅၼ်းလႆႈၵိုင်ႇလႅပ်ႈၵၼ်တႄႉၶႃႈဢေႃႈၼႆ။ သူဝူၼ်ႉၸိူင်ႉၼၼ်တႄႉႁႃႉ ဢမၢတ်ႈ။ ၸႂ်ႈတီႈၶႃႈၼေႃႈ။ ပဵၼ်ၸိူင်ႉၼင်ႇႁိုဝ်တီႈၶႃႈၼေႃႈ ၸဝ်ႈ။ မၼ်းၼၢင်းၼႆႉ လိူတ်ႇမႆႈပေႃးတၼ်းၽႆးယဝ်ႉၼႆ ၵဝ်တေၸိုဝ်ႉၵေႃႈဢမ်ႇႁူႉယဝ်ႉဝႃႈ ယိပ်းသမ်ႉပေႃးဢမ်ႇလႆႈ။ သွႆးသႅင်မူဝ် သွႆးသႅင်မူဝ် တိုၼ်ႇလႄႈ။ ႁိူၺ်း သုမ်းတိုၼ်ႇသဵင်တႄႉယဝ်ႉဝႃႈ ပွႆႇႁႂ်ႈၵူၼ်းမႃးယွမ်းတူဝ်ဝႆႉၸိူင်ႉၼင်ႇၼႆၼႆႉ တေႁဵတ်းၸိူင်ႉႁိုဝ်။ ၸဝ်ႈပီႈယႃႉၶႃႈသေလီ။ ပဵၼ်ၸိူင်ႉႁိုဝ်လႄႈ ပွႆႇႁႂ်ႈၶဝ်မႃးယွမ်းဝႆႉ။ ၸဝ်ႈပီႈၵေႃႈႁၼ်ယူႇယဝ်ႉလူး ၶဝ်ယွမ်းၶႃႈဝႆႉၸိူင်ႉၼႆ တိုၼ်းမႃးႁႃထၢမ်ယူႇဢႃႈ။ တီႈၼႆႈၼႆႉ ဢမ်ႇၸႂ်ႈတီႈယူႇၼွင်ႉဝႆႉၼႃႇ။ ၶႃႈၵေႃႈဢမ်ႇႁႂ်ႈၸဝ်ႈပီႈမႃးၸွႆႈၶႃႈၼင်ႇၵဝ်ႇ။ ၶႃႈတေႁွင်ႉၸဝ်ႈပေႃႈႁဝ်းမႃးၸွႆႈ၊ ၸဝ်ႈပေႃႈမႃးၸွမ်းယူႇ ဢမ်ႇၸႂ်ႈႁႃႉ။ ၵေႃႈလီ၊ ပေႃးၸိူင်ႉၼၼ်ၵေႃႈ ၵႂႃႇႁွင်ႉလႄႈ။ ပီႈတေလၢတ်ႈၼႄၸဝ်ႈပေႃႈဝႃႈ လုၵ်ႈယိင်းသၢဝ် ၸဝ်ႈပေႃႈၵေႃႉလဵဝ် ပွႆႇႁႂ်ႈၵူၼ်းထမ်ႇမတႃႇၸိူင်ႉၼင်ႇၼႆ မႃးယွပ်းတူဝ်ယူႇဝႆႉၸိူင်ႉၼႆၼႆႉ။ တူဝ်မၼ်း မႆႈပေႃးတၼ်းၽႆးယဝ်ႉလႃႇၼႆ။ ႁိူၺ်း ၵဝ်တေၸိုဝ်ႈလႃႇၼႆႁႃႉ ဢမၢတ်ႈ။ ၼေႃႈ တီႈၶႃႈၸဝ်ႈ ပေႃးဝႃႈၸိုဝ်ႈတူဝ်ဢမ်ႇလႆႈၼႆၵေႃႈ ၸဝ်ႈယႃႇပေၸိုဝ်ႈတူဝ်မၼ်းၼၢင်း ဢဝ်မူတ်းၸိူင်ႉၼင်ႇၼႆၵူၺ်းၶႃႈဢေႃႈ။ သူလၢတ်ႈမႃးၼႆႉၵေႃႈ သၢင်ႇထုၵ်ႇယူႇ။ อินทรจักร อาจารย์แรงกล้าดังเจ้าพยัคฆ์ อินทรจักร อาจารย์แรงกล้าดังเจ้าพยัคฆ์ เทพศิลป์ อินทรจักร สองทัพ ၸဝ်ႈပီႈတေၸွႆႈႁႃႉ ဢမ်ႇၸွႆႈ၊ ဢမ်ႇၼၼ်ၵေႃႈ တေပွႆႇႁႂ်ႈၶဝ်မတ်ႉၶႃႈဝႆႉသေ ပွႆႇႁႂ်ႈၵူၼ်းထမ်ႇမတႃႇၸိူဝ်းၼႆႉ မႃးတႄႉၵိၼ်ၼွင်ႉၸိူင်ႉၼႆႁႃႉ။ ၶႃႈၼႆႉ မီးဝူၼ်ႉလူၺ်ႈၵၼ်တႄႉယဝ်ႉ။ ၵမ်းၼႆႉ ၶႂ်ႈႁဵတ်းၸိူင်ႉႁိုဝ်ၵေႃႈ ၶႂ်ႈယဝ်ႉ၊ ဢဝ်ၸႂ်ဝႃႈ။ ပေႃးဝႃႈ ၵဝ်ဢွၵ်ႇၵႂႃႇယၢမ်းလဵဝ်သေ ၸဝ်ႈပေႃႈႁၼ်ၼႆတႄႉ မၼ်းတေၸႂ်လမ်ၵဝ်တႄႉယဝ်ႉ။ သီႇရိ ပဵၼ်သင်ပဵၼ်ၼၼ်ဢွၵ်ႇမႃးလႃႇလူး။ တီႈၼႂ်းသူပ်းၼၼ်ႉ မီးၽႂ်လႃႇႁႃႉ။ မီးၵူၼ်းယူႇၵေႃႉၼိုင်ႈၶႃႈ ၸဝ်ႈပေႃႈ။ ပေႃးၼၼ် ႁဝ်းလူဝ်ႇလႆႈဢွၼ်ၵၼ်မိူဝ်းၶိုၼ်း တီႈဝၢၼ်ႈတီႈမိူင်းႁဝ်း။ ပွၵ်ႈၼႆႉတႄႉ ထိုင်ၵမ်းသူယဝ်ႉ ၵူၼ်းၼိူဝ် ၵမ်းၽႂ်ၵမ်းမၼ်း ၽႂ်ၵေႃႈလႆႈႁူႉဝႃႈ ၽႂ်ပႄႉၽႂ်။ တေလႆႈႁူႉယူႇၵူၺ်း ၽႂ်ပႄႉၽႂ် ဢၼ်ၼၼ်ႉၼႃႇ။ ၸဝ်ႈၽီလူးလူင် တသႃႇသီႇရိၼႆႉၵေႃႈ ဝၢႆးသေဢွၼ်ဢဝ် မူႇၸုမ်းႁၢင်ႈမၼ်းၸဝ်ႈ ၸဝ်ႈၶိုၼ်းထႅင်ႈတီႈႁေႃယဝ်ႉ။ ၸင်ႇလႆႈဢဝ်လဵၵ်းၼၢင်း ဢသဝတီႇၼုမ်ႇ ဝၢင်းဝႆႉၼိူဝ်ၵူႇသလူၼ်ႇႁၢင်ႈမၼ်းၸဝ်ႈ ႁဵတ်းၼႆ ၸႂ်ႁၢင်ႈမၼ်းၸဝ်ႈ ၽီယၵ်ႉလူင် တသႃႇသီႇရိၼႆႉၵေႃႈ တေႃႇၵႃႈၶႂ်ႈယိၼ်းၶႂ်ႈၵျၢမ်းသေတႃႉ ၵူၺ်းၵႃႈ တူဝ်ၸဝ်ႈယိင်း ဢသဝတီႇၼႆႉ လိူတ်ႇမႆႈၵႂႃႇတၼ်းမိူၼ်ၾႆး ယိပ်းယူႇၵေႃႈဢမ်ႇလႆႈ တၢင်ႇမၼ်းၸဝ်ႈၵေႃႈ လိူတ်ႇမႆႈတွၼ်းတၢင်ႇ ဢဝ်တီႈဝႆႈဝႆႈ မၼ်းၸဝ်ႈၼႆႉၵေႃႈ ဝူၼ်ႉဢမ်ႇပွင်ႇ ပၢင်ယွင်ႈ တေသမ်ႉႁဵတ်းၼင်ႇႁိုဝ်ၼိုင်ႈၼေႃႈ ဢဝ်ၵေႃႈလႆႈယိပ်းၼိူဝ်ႉယိပ်းတူဝ် ၼႂ်းသဵၼ်ႈၸႂ်ၶႂ်ႈၼွၼ်းဢိူၼ်ႈ ၶၢင်ႈၵႂၢမ်းသႅင်လႄႈ ယိင်းၼုမ်ႇ တေလႆႈႁဵတ်းၼင်ႇႁိုဝ်ၼိုင်ႈ သူဝူၼ်ႉဢမ်ႇပွင်ႇ ပေႃးယုင်ႈပေႃးႁူဝ် တေဢဝ်ၼႆႉ။ ၽြႃးသြႃႇ။ ၸဝ်ႈၼၢင်းဢသဝတီႇၼႆႉ ၸႂ်ၶႅင်ၼႃႇ။ သမ်ႉဝႃႈ ၸဝ်ႈၼိူဝ်ႁူဝ်ႁဝ်း ပႃးယွမ်းတေႃႇမၼ်းၵေႃႈ မၼ်းဢမ်ႇယွမ်းၽွမ်ႉၸႂ်။ ၵွပ်ႈၼၼ်လႄႈ လႆႈၸႂ်ႉႁႅင်းၵူၼ်းတၢင်ႇၵေႃႉ ၸွမ်းၸွႆႈထႅမ်တိုၵ်းၼၼ်ႉၼႆ။ ၸဝ်ႈၸၢႆးလမ်း ဢမ်ႇၸႂ်ႈၼင်ႇၵဝ်ႇ။ ၸဝ်ႈၼိူဝ်ႁူဝ်ၼႆႉ ယၢမ်ႈယွၼ်းတၢင်းၸွႆႈထႅမ်တီႈၶႃႈ။ ၵူၺ်းၵႃႈဝႃႈ ၶႃႈတေလႆႈၸွႆႈထႅမ်ၸိူင်ႉႁိုဝ် ဢမ်ႇႁူႉ။ ပဵၼ်သင်လႃႇ။ ၸဝ်ႈၼိူဝ်ႁူဝ်ၼႆႉ ၶဝ်ႈၸူးၸမ်မၼ်းၼၢင်းဢမ်ႇလႆႈ ယွၼ်ႉပိူဝ်ႈဝႃႈ တူဝ်မၼ်းၼၢင်းၼႆႉ မႆႈမိူၼ်ၼင်ႇၾႆး။ ၸႂ်ႈၸႂ်ႈၶႃႈၼႆႁႃႉ။ ၸႂ်ႈၶႃႈဢေႃႈ ၶႃႈၼၢင်း လႆႈၵႂႃႇထူပ်း ၸဝ်ႈၼၢင်းဢသဝတီႇယဝ်ႉ။ မၼ်းယွၼ်းတၢင်းၸွႆႈထႅမ်တီႈၶႃႈၼၢင်း။ ၵူၺ်းၵႃႈဝႃႈ ၶႃႈၼၢင်းတေလႆႈၸွႆႈထႅမ်ၸိူင်ႉႁိုဝ် ဢမ်ႇႁူႉယဝ်ႉ။ မၼ်းၼၢင်းတင်းလၢတ်ႈဝႃႈၵွၼ်ႇၶႃႈဢေႃႈ။ သင်ၸိူဝ်ႉဝႃႈ မၼ်းၼၢင်း ဢမ်ႇပၢႆႈဢွၵ်ႇပူၼ်ႉလႆႈတီႈၼႆႈၼႆ တေႁႅမ်တူဝ်တၢႆၶိုၼ်းၼႆၶႃႈဝႃႈ။ ၸဝ်ႈၸၢႆးယၵ်ႉၶ သီႇရိၼႆႉၵေႃႈ ပေႃးဝႃႈလႆႈႁူႉလွင်ႈၶိူင်ႈလဵၵ်ႉလဝ်ႈၼုမ်ႇ ဢသဝတီႇ ၽွင်းမိူဝ်ႈယၢမ်းၼၼ်ႉ ဢၼ်ၼႆႉ တူဝ်ၸဝ်ႈၸၢႆးၵေႃႈ သမ်ႉမီးလွင်ႈၸၢင်ႈမူၼ်ႈသိူဝ်း ၵျေႃႇၸႂ်ၶေႃး ပေႃးဝႃႈပဵၼ်ၼင်ႇၵႂၢမ်းသင်ႇၵေႃႈပဵၼ် ပေႃးၼႆၵေႃႈ ဢမ်ႇလႆႈၸႂ်ဢွၼ်ႇလႆႈလိူတ်ႇမႆႈ။ ပေႃးဝႃႈပဵၼ်သေယၵ်ႉယႂ်ႇ ၸႂ်လိူတ်ႇႁၢဝ်ႈၵျၢမ်းၵေႃႈ ႁဝ်းဢမ်ႇႁဵတ်းလႆႈ ၼိူဝ်လဵၵ်ႉလဝ်ႈၼုမ်ႇ ယိင်းလဵၵ်ႉၵူမ်ၶျေႃး။ ဢေႃႈ တေႃႈလဵဝ်ၼႆႉ ပေႃးဝႃႈႁဵတ်းသၢင်ႈၸွမ်း သဵၼ်ႈၸႂ်ၸဝ်ႈၵဝ်ႇၵႂႃႇၼႆၵေႃႈ ၵူဝ်ၵေႃႈပဵၼ်ပေႃႈထၢင်ႇပိူင်ႈၽိတ်းၵႂႃႇ ၵေႃႈလႆႈထူပ်းႁူပ်ႉ တူဝ်ပေႃႈႁဵတ်းႁၢႆႉသူတေႃႇဢဝ်ၵူႈဝၼ်းၼႃႇ တေသမ်ႉမႃးယၢပ်ႇမႃးယုင်ႈမၼ်း သဵၼ်ႈၸေႃးၸႂ်ၼၼ်ႉယဝ်ႉၼႆ။ ၸဝ်ႈၼၢင်းမႃးႁဵတ်းသင်ယဝ်ႉၶႃႈ။ ႁၢႆၵႂႃႇတီႈလႂ်မႃးၶႃႈလႃႇ။ ၶႃႈၼၢင်းႁႃပေႃးၸွတ်ႇ ဢမ်ႇထူပ်းဢမ်ႇႁၼ်။ ပေႃးဝႃႈသူႁႃႁဝ်းဢမ်ႇထူပ်း တေႁဵတ်းၸိူင်ႉဝႃႈႁႃသူၸွတ်ႇယဝ်ႉလႃႇ။ ၸဝ်ႈၼၢင်းမႁေႇသီႇႁဝ်း မိူဝ်ႈၼႆႉ ပႅၵ်ႇပိူင်ႈတႄႉယဝ်ႉ လိူဝ်ႈတူင်ႇလီၼႃႇ။ ၵေႃႈၼၼ်ႉယဝ်ႉ ႁဝ်းၶႂ်ႈႁူႉတႄႉယဝ်ႉၼႃႇ ယွၼ်ႉပိူဝ်ႈသင်လႄႈ ၸဝ်ႈၼၢင်းမႁေႇသီႇႁဝ်း လိူတ်ႈလူင်းလီၵေႃႈထၢၼ်ႇၼႆႉ။ ၼၢင်းဢသႃႇဝတီႇၼႆႉ ပဵၼ်ၸိူင်ႉၼႆၵေႃႈ တေမီးၵူၼ်းၵႅတ်ႇၶႄလုမ်းလႃးပၼ်မၼ်းယူႇ။ ႁဵတ်းႁႂ်ႈႁဝ်းၸဝ်ႈ သမ်ႉပေႃးၶဝ်ႈၸႂ်ဢမ်ႇလႆႈ။ တေပဵၼ်ၸဝ်ႈၶုၼ်ၽီလူင်လႄႈ တင်းၸဝ်ႈၼၢင်းၽီလူင် ၸိူင်ႉၼႆၵူၺ်းၶႃႈဢေႃႈ ၸဝ်ႈႁဝ်းၶႃႈ။ ၸၢင်ႈတေပဵၼ်လႆႈယူႇၵူၺ်းၼင်ႇၵဝ်ႇ။ ဝူၼ်ႉၸွႆႈႁဝ်းၸဝ်ႈဢိတ်းၼိုင်ႈလူး တေလႆႈႁဵတ်းၸိူင်ႉၼင်ႇႁိုဝ် ဢၼ်ဝႃႈၼၼ်ႉ။ လွင်ႈၼႆႉတႄႉ ပေႃးလၢတ်ႈလွင်ႈလီလႆႈၵေႃႈ လူဝ်ႇလႆႈလၢတ်ႈပႃးလွင်ႈယွၵ်ႇလႅၼ်ၶႃႈ။ ဝူၼ်ႉလႆႈဢမ်ႇၸႂ်ႈၼႆ ဢမႃႇ။ ၼေႃႈ တီႈၶႃႈၸဝ်ႈႁဝ်း ၸဝ်ႈႁဝ်းလူဝ်ႇႁဵတ်းႁႂ်ႈမၼ်းၼၢင်းၼႆႉ တၢင်တူဝ်မၼ်းၼၢင်း ယွမ်းၽွမ်ႉၼိူဝ်ၸဝ်ႈႁဝ်းသေၵွၼ်ႇၶႃႈဢေႃႈ။ ပေႃးဝႃႈမၼ်းၼၢင်းယွမ်းၽွမ်ႉယဝ်ႉၼႆတႄႉ ၽႂ်သဵင်ႈဝႃႈ တႃႇတေမႃးၵႅတ်ႇၶႄပၼ်မၼ်းၼၢင်း ဢမ်ႇလႆႈတီႈၶႃႈ။ ပႃးတင်းၸဝ်ႈၶုၼ်ၽီလူင်ၵွၼ်ႇၶႃႈဢေႃႈ ၸဝ်ႈႁဝ်းၶႃႈ။ လွင်ႈၼၼ်ႉတႄႉ ၵဝ်ၵေႃႈႁူႉယူႇ။ ၵူၺ်းၵႃႈဝႃႈ တေလႆႈႁဵတ်းၸိူင်ႉၼင်ႇႁိုဝ် ဢၼ်ဝႃႈၼၼ်ႉၵူၺ်းဢေႃႈ ၵဝ်ဝူၼ်ႉၵႂၢင်ႈယူႇၼႆ။ ၼွင်ႉဢသႃႇဝတီႇ၊ ၼွင်ႉဢသႃႇဝတီႇ၊ ၼွင်ႉဢသႃႇဝတီႇ။ ၸဝ်ႈပီႈ၊ ၸဝ်ႈပီႈ တႄႉတႄႉၶႃႈလူးၼႆႉ။ ဢိူဝ်ႈ ပဵၼ်ၸဝ်ႈပီႈၵမ်းလဵဝ်ယဝ်ႉ။ ၸဝ်ႈပီႈၶတ်းၸႂ်ၶဝ်ႈမႃး တီႈၼႂ်းမိူင်းၽီယၵ်ႉလူင်ၼႆႉသေ မႃးၸူးၼွင်ႉၼႆႉၼႃႇ။ ၸဝ်ႈပီႈ တမ်းၵႂႃႇလႆႈတိုဝ်ႉၵွၼ်ႇၼႃႇ။ ဢိူဝ်ႈ ၵူၺ်းၵႃႈ ၽီယၵ်ႉၸိူဝ်းၼႆႉတႄႉ ၸဝ်ႈပီႈမုၼ်းပဝ်ႇၵႃႇထႃႇဝႆႉတင်းသဵင်ႈယဝ်ႉ။ ၶဝ်လိုမ်းတူဝ်ၵႂႃႇ။ မိူဝ်ႈလဵဝ်ၼႆႉ ၶဝ်လူဝ်ႇလႆႈဢွၼ်ၵၼ်ပၢႆႈဝႆႉယဝ်ႉ။ မႃးလႄႈ ၶဝ်လူဝ်ႇလႆႈမႅတ်ႈၵႂႃႇ။ ပဵၼ်သင်ႁဝ်းပၢႆႈဢွၵ်ႇမႃးငၢႆႈၵေႃႈ ထၢၼ်ႇၼႆႉၶႃႈလႃႇ ၸဝ်ႈပီႈ။ သၢႆလိူၼ် ထၢင်ႇဝႃႈတေပၢႆႈပူၼ်ႉႁေႃႈ။ ပေႃးဝႃႈသူႁၵ်ႉတူဝ်ၵူဝ်တၢႆၵေႃႈ ဢွၵ်ႇပၢႆႈၵမ်းလဵဝ်လႄႈ။ ၼွင်ႉၵူဝ်ၼႄ သႃႇဝတီႇ။ ဢေႃႈၶႃႈ။ ပေႃးဝႃႈၸဝ်ႈပီႈမီးယိၼ်းၸၼ်ၼွင်ႉၼႆတႄႉ ၽႂ်ၵေႃႈဢမ်ႇႁတ်းမႃးႁဵတ်းႁၢႆႉတေႃႇၼွင်ႉလႆႈၼင်ႇၵဝ်ႇ။ ယိၼ်းၸူမ်းယဝ်ႉၶႃႈ ၸဝ်ႈပီႈ။ ၸဝ်ႈပီႈလၢတ်ႈယူႇယဝ်ႉ ယႃႇပေၵူဝ်၊ ႁဝ်းဢွၼ်ၵၼ်ဢွၵ်ႇၶၢဝ်းတၢင်း ဢမ်ႇႁိုင်သင် တေႁွတ်ႈၶိုၼ်းမိူင်း တီႈႁဝ်းယူႇၼၼ်ႉယဝ်ႉ။ ဢေႃႈၶႃႈ။ ၵူဝ်ၶဝ်မႃးၸွမ်းၼႄႇ။ ဢေႃႈၶႃႈ။ ၸဝ်ႈပီႈလၢတ်ႈယူႇယဝ်ႉ ယႃႇပေၵူဝ်ၼႃႈ။ တိုၼ်းၵူၼ်းၵႂႃႇလႄႈ။ ပဵၼ်တီႈၼၼ်ႈၶႃႈ။ ဢိူဝ်ႈ ၸဝ်ႈပီႈတေဢွၼ်ၼွင်ႉမိူဝ်းတီႈႁၢင်ႈႁေႃၸဝ်ႈပီႈၵွၼ်ႇ။ ပေႃးမိူင်းလႅင်းမႃး ၸဝ်ႈပီႈၸင်ႇဢွၼ်ၼွင်ႉၵႂႃႇၸူးၸဝ်ႈပေႃႈၸဝ်ႈမႄႈ တီႈႁၢင်ႈတီႈႁေႃၼႃႈ။ သႃႇဝတီႇ ၼွင်ႉၶႂ်ႈၼွၼ်းယဝ်ႉၼႄႇ။ ပႆႇၶႃႈ။ ယိပ်းမိုဝ်းၸဝ်ႈပီႈလႄႈ။ ၼွင်ႉသႃႇဝတီႇ ထိုင်ၵမ်းလိုၼ်းမႃးၼႆႉၵေႃႈ ၼွင်ႉယွမ်းၶွမ်ႈၸဝ်ႈပီႈယူႇၵူၺ်း။ ၸဝ်ႈပီႈဝႃႈဢီႈသင်ၶႃႈၵေႃႈ။ ဢေႃႈ ဢမ်ႇၸႂ်ႈသင်၊ ပေႃးၼွင်ႉၶႂ်ႈၼွၼ်းၼႆၵေႃႈ ၼွၼ်းၵွၼ်ႇလႆႈၼႃႈ။ ပိၵ်ႇၽၵ်းတူလူး ႁဵတ်းလႆႈလႄႈ ပိၵ်ႇၽၵ်းတူႁဵတ်းလႆႈ ဢွၵ်ႇၵႂႃႇၵမ်းလဵဝ်။ ၼႆႉ တီႈတီႈ မႂ်းမႃးမီးယူႇၵၼ်ၼႆလူးၼႆႉ။ ၼွင်ႉသႃႇဝတီႇ ၶုၼ်လင်ၵွၼ်ႇၼႃႈ။ ဢေႃႈၶႃႈ။ ၼွင်ႉသႃႇဝတီႇ။ ပဵၼ်လွင်ႈသင်ၶႃႈ ၸဝ်ႈပေႃႈ။ ၸဝ်ႈၸၢၵ်ႈၶႃႈသီႇလီႇ ႁဝ်းဢမ်ႇဝူၼ်ႉမႅၼ်ႈသေဢိတ်း၊ သူၼႆႉပဵၼ်ၸဝ်ႈၵီႇလူးသေယဝ်ႉ တေႁဵတ်းသမ်ႉတႅမ်ႇၸိူင်ႉၼင်ႇၼႆ။ ၼွင်ႉသႃႇဝတီႇ။ ယႃႇပေၶဝ်ႈမႃးၸမ်တူဝ်ႁဝ်း။ သူၼႆႉပွမ်တူဝ်ႁဵတ်းပဵၼ်ၸဝ်ႈပီႈသၢႆလိူၼ်သေယဝ်ႉ ယွၵ်ႇလႅၼ်ႁဵတ်းႁႂ်ႈႁဝ်းယုမ်ႇၸႂ်သူၸိူင်ႉၼင်ႇၼႆ။ ယဝ်ႉၵေႃႈ ထႅမ်ဢမ်ႇၼၢတ်ႈသူၽၢႆႇၼႃႈၽၢႆႇတႃႁဝ်း၊ ထႅမ်ပႃးသိုၵ်းႁၢၼ်သူထႅင်ႈ။ သူႁဵတ်းၵႂႃႇတင်းသဵင်ႈတင်းမူတ်းၼႆႉ ႁဵတ်းႁႂ်ႈႁဝ်းယုမ်ႇၸႂ်သူ ဢမ်ႇၸႂ်ႈၼႄႇ။ ၼႃႈလီဢၢႆတႄႉၼၼ်ႉယဝ်ႉ။ ၼွင်ႉသႃႇဝတီႇ ပေႃးဝႃႈၸဝ်ႈပီႈဢမ်ႇႁဵတ်းၸိူင်ႉၼႆတႄႉ ၸဝ်ႈပီႈၼႆႉၵေႃႈ တေဢမ်ႇၶဝ်ႈၸမ်တူဝ်ၼွင်ႉလႆႈၸိူင်ႉၼၼ်ဢေႃႈ။ သမ်ႉဝႃႈသူၶင်တူဝ်ႁဝ်းဝႆႉ ဢမ်ႇပၼ်ထူပ်းၸဝ်ႈၽူဝ်ႁဝ်းတေႃႇသူဢသၢၵ်ႈၼႆၵေႃႈ သူဢမ်ႇမီးဝၼ်းတေလႆႈတိူဝ်ႉၼိူဝ်ႉတိူဝ်ႉတူဝ်ႁဝ်းၼင်ႇၵဝ်ႇ။ ၵူႈၸိူဝ်ႉၵူႈလွင်ႈၼႆၵေႃႈ လူႉသုမ်းၵႂႃႇတင်းသဵင်ႈယဝ်ႉ။ ယွၼ်ႉပိူဝ်ႈသိုၵ်းႁၢၼ်ယွၵ်ႇမႃးသုၵ်ႉယုင်ႈ။ ၵွပ်ႈၼၼ်ၶႃႈယဝ်ႉ ၸဝ်ႈပေႃႈ၊ သင်ႁူႉၼၼ် ၶႃႈတေပၼ်တၢင်းယၢပ်ႇၽိုတ်ႇၶဝ်လိူဝ်သေၼႆႉထႅင်ႈၵွၼ်ႇ။ ၼေႃႈ တီႈၶႃႈၸဝ်ႈႁဝ်း၊ ၶႃႈၽူႈၸဝ်ႈၼႆႉၵေႃႈ ပႅၵ်ႇပိူင်ႈၸႂ်ယူႇ။ ႁူႉယူႇတီႈၼၼ်ႈ ပဵၼ်ႁၢင်ႈႁေႃၸဝ်ႈႁဝ်းလႄႈ ၼၢင်းဢသႃႇဝတီႇ ဢၼ်ဝႃႈၼၼ်ႉ ပဵၼ်သင်လႄႈ ၶဝ်မႃးသုၵ်ႉယုင်ႈ ၸိူင်ႉၼင်ႇၼႆ။ ၶဝ်မႃးၼႆၵေႃႈ မႅၼ်ႈမိူဝ်ႈမႅၼ်ႈၶၢဝ်းမၼ်းတီႈၶႃႈ။ ၵွပ်ႈၼၼ်ယဝ်ႉ ပဵၼ်သင်လႄႈ သိုၵ်းႁၢၼ်ယွင်ႇၸိူဝ်းၼၼ်ႉ မႃးၵဝ်းတီႈႁၢင်ႈႁေႃၸဝ်ႈပေႃႈႁဝ်း ၸိူင်ႉၼင်ႇၼႆ။ ပဵၼ်သင်လႄႈ ၶဝ်ႁူႉဢွၼ်တၢင်းၶႃႈ ၸိူင်ႉၼႆၶႃႈလႃႇ။ တေပဵၼ်ၼၢင်းသၼ်တႃႇၼၼ်ႉၵူၺ်းယဝ်ႉ။ ၸဝ်ႈႁဝ်းၶႃႈ တေဢမ်ႇလႅပ်ႈပဵၼ်လႆႈတီႈၶႃႈၼေႃႈ။ ၼၢင်းသၼ်တႃႇၼႆႉၵေႃႈ တေဢမ်ႇႁူႉလွင်ႈၼႆႉၼင်ႇၵဝ်ႇၶႃႈ။ ဢမ်ႇၼၼ်ၵေႃႈ တေပဵၼ်လွင်ႈသၢင်ႇထုၵ်ႇ ဢမၢတ်ႈ လွင်ႈၼႆႉ သူၵေႃႈ ပုၼ်ႈၽွၼ်းမၼ်းတင်းသဵင်ႈလႄႈၼႃႇ။ ၸဝ်ႈလုၵ်ႈ ငူဝ်ႈပုၵ်ႉတႅဝ်ႇ ၶဝ်ႈတၢင်းၸႂ်လႄႈ ၸဝ်ႈလုၵ်ႈၵႂႃႇၼွၼ်းၵွၼ်ႇလႄႈၼႃႇ။ ၼွၼ်းလႄႈၶႃႈ။ လီယဝ်ႉ။ ၶႃႈယွၼ်းၵႂႃႇၵွၼ်ႇၶႃႈ။ ၵၢမ်ႇလီလႃႈ ၸဝ်ႈပေႃႈႁဝ်း ဢမ်ႇႁူႉလွင်ႈၵဝ်ၶပ်ႉၶိုင်ၸိူင်ႉၼင်ႇၼႆ။ ႁဝ်းၸဝ်ႈၵေႃႈ ဝူၼ်ႉၵႂၢင်ႈယူႇ တေလႆႈႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၼေႃႈ တီႈၶႃႈၸဝ်ႈႁဝ်း။ ပေႃးဝႃႈ ၸဝ်ႈႁဝ်းၽၢၼ်ႇသၢင်း ႁဵတ်းပဵၼ်ၽူဝ်မၼ်းၼၢင်းၼႆတႄႉ မၼ်းၼၢင်းၼႆႉၵေႃႈ တေယွမ်းၽွမ်ႉၸွမ်း ၵူႈၸိူဝ်ႉၵူႈလွင်ႈ၊ မၼ်းၵေႃႈ တေဢမ်ႇၸင်းၼိူဝ်တူဝ်ၸဝ်ႈႁဝ်း ၼင်ႇၵဝ်ႇတီႈၶႃႈၼေႃႈ။ ၽွင်းယၢမ်းမိူဝ်ႈၼၼ်ႉ ၸဝ်ႈႁဝ်းၶဝ်ႈၸမ်တူဝ်မၼ်းလႆႈသေဢမ်ႇၵႃး မၼ်းၼၢင်းၼႆႉၵေႃႈ ယဵၼ်းပဵၼ်မေးၸဝ်ႈႁဝ်းၵႂႃႇ။ ၸႂ်ႈတႄႉၼေႃႈ။ ဢၢႆႈၵူၼ်းဢွၼ်ႇၵေႃႉၼၼ်ႉၵေႃႈ မီးလွင်ႈပိင်ႇၺႃႇၵတ်ႉၶႅၼ်ႇတဵမ်တူဝ်။ သင်ၸိူဝ်ႉဝႃႈ မၼ်းမႃးႁွတ်ႈထိုင်တီႈၼႂ်းမိူင်းႁဝ်းၼႆၵေႃႈ ဢမ်ႇမီးလွင်ႈပႅၵ်ႇပိူင်ႈသင်ၼင်ႇၵဝ်ႇ။ ၼေႃႈ တီႈၶႃႈၸဝ်ႈႁဝ်း၊ ၸဝ်ႈႁဝ်းၶႃႈ လူဝ်ႇလႆႈပဝ်ႇၵႃႇထႃႇ ၽၢၼ်းတႃမၼ်းၼၢင်း ႁႂ်ႈမၼ်းၼၢင်းယုမ်ႇၸဝ်ႈႁဝ်း။ ၸိူင်ႉၼင်ႇၼႆတႄႉ တေၶႅမ်ႉလႅပ်ႈယူႇတီႈၶႃႈၼေႃႈ ၸဝ်ႈႁဝ်းၶႃႈ။ မၼ်းၼၢင်းၼႆႉၵေႃႈ တေဢမ်ႇလွတ်ႈၼႂ်းမိုဝ်းၸဝ်ႈႁဝ်းၼင်ႇၵဝ်ႇတီႈၶႃႈၼေႃႈ ၸဝ်ႈႁဝ်းၶႃႈ။ ၶပ်ႉၶိုင်လွၵ်းလၢႆးဢၼ်ၼႆႉ တေၶႅမ်ႉလႅပ်ႈၶႃႈၼေႃႈ။ လီတႄႉယဝ်ႉ။ ပေႃးဝႃႈမၼ်းပဵၼ်ၸွမ်းၼင်ႇ ဢမၢတ်ႈလူင်လၢတ်ႈမႃးၼႆ ႁဝ်းၸဝ်ႈတေၶျႃႉပၼ် သူးငိုၼ်းသူးၶမ်းၼမ်ၼမ် ၼေႃႈ တီႈၶႃႈ။ ယိၼ်းၸူမ်းတႄႉတီႈၶႃႈ။ တၢင်းၶဝ် ဢဝ်ၼၼ်ႉမႃးတီႈၼႆႈၵၼ်လူး။ ၼေႃႈ တီႈၶႃႈ။ ၸဝ်ႈႁဝ်းမီးလွင်ႈတၢင်းလူဝ်ႇၸႂ်ႉသင်တီႈၶႃႈၼေႃႈ။ ဢၼ်ႁဝ်းလၢတ်ႈသူၼၼ်ႉ သူယႃႇပေၶူမ်ႈလၢတ်ႈၼႄၽႂ်၊ မၼ်းပဵၼ်လွင်ႈသိူင်ႇသိမ်း။ ၼေႃႈ တီႈၶႃႈ။ ၶမ်ႈၶိုၼ်းၼႆႉ ၽူဝ်ၼၢင်းဢသႃႇဝတီႇ တေမႃးၸွႆႈမေးမၼ်း။ သူတင်းသဵင်ႈ တေလႆႈဢဝ်ပုၼ်ႈၽွၼ်း ပႂ်ႉၵႅတ်ႇၶႄႁႂ်ႈပေႃးလႆႈၼၼ်ႉယဝ်ႉ။ ႁဝ်းတေယွၵ်ႇတူဝ်မၼ်းႁႂ်ႈလႆႈ။ ထၢင်ႇတႄႉ တေဢမ်ႇပဵၼ်လႆႈၶႃႈယဝ်ႉ။ ၵွပ်ႈပိူဝ်ႈဝႃႈ သိုၵ်းၶႃႈႁဝ်းၼႆႉၵေႃႈ ဢမ်ႇလႆႈၶႄႉၶဵင်ႇ ဢမ်ႇလႆႈယိုၼ်ႈၶၢဝ်ႇ သင်သေဢိတ်းၶႃႈ ၸဝ်ႈႁဝ်းၶႃႈ။ ယႃႇပေထၢင်ႇလဵၵ်ႉမၼ်းၼႃႇ။ ပေႃးဝႃႈမၼ်းဢမ်ႇၸႃႉၶႅၼ်ႇတႄႉ မၼ်းတေႁဵတ်းၸိူင်ႉၶၢႆႉလွႆၶဝ်မိူင်း ႁႂ်ႈပေႃးလႆႈၸိူင်ႉၼၼ်လႃႈ။ ပဵၼ်ႁိုဝ်မႃးၵေႃႈၶႃႈယဝ်ႉ၊ ၶမ်ႈၶိုၼ်းၼႆႉ သူတေလႆႈဢဝ်ပုၼ်ႈၽွၼ်းသေယဝ်ႉ ၵႂႃႇပွႆးတီႈႁၢင်ႈႁေႃပေႃႈႁဝ်းၼၼ်ႉ။ ပေႃးဝႃႈမိူဝ်ႈမၼ်းမႃး ပႂ်ႉထွမ်ႇၵႂၢမ်းသင်ႇႁဝ်း၊ ပေႃးႁဝ်းသင်ႇ ၸွင်ႇပႆၶပ်ႉၶိုင်ၵၢၼ်မၼ်း။ ၼေႃႈ လႄႈၶႃႈ။ ၶႂၢင်းပၼ်သေၵမ်းၶႃႈ ၸဝ်ႈပေႃႈ။ ၵွပ်ႈဝႃႈ ဢမ်ႇတၼ်းႁဵတ်းၸိူင်ႉႁိုဝ်လႄႈ ၶႃႈလႆႈသုမ်းၸႂ်ႉလွၵ်းလၢႆးဢၼ်ၼႆႉ။ ၵွပ်ႈဝႃႈ ဢမ်ႇတၼ်းႁဵတ်းၸိူင်ႉႁိုဝ် ၶႃႈလူဝ်ႇလႆႈၸွႆႈမၼ်းၼၢင်း ဢထဝတီႇ။ ႁဝ်းၼႆႉၵေႃႈ တေဢွၵ်ႇၼႃႈသိုၵ်းယဝ်ႉ၊ ဢမ်ႇတၼ်းၵႅတ်ႇၶႄပၼ်တွၼ်ႈတႃႇသူ။ ပေႃးဝႃႈ ၼႃႈသိုၵ်း ဢမ်ႇပႆႇၶႅမ်ႉလႅပ်ႈ တင်းသဵင်ႈတင်းမူတ်း ႁဝ်းၵေႃႈ တေပႆႇၸၢင်ႈမႃးႁွတ်ႈၶိုၼ်းတီႈဝၢၼ်ႈမိူင်း။ ၸဝ်ႈၼၢင်းဢသႃႇဝတီႇၼႆႉၵေႃႈ ဢွၼ်တေႃႇမီးလွင်ႈတၢင်းၵျေႃႇတၢင်းမူၼ်ႈသိူဝ်းၸႂ် လႄႈၵေႃႈ ၽွင်းမိူဝ်ႈတူဝ်ၸဝ်ႈၼၢင်းလႆႈၼွၼ်းၼၼ်ႉ ၼၢင်းလႆႈၽၼ်ၶွပ်ႈၶိုၼ်း မိူၼ်ၸဝ်ႈၽီလူး တသသီႇရိ ၽၢၼ်ႁၢင်ႈပွမ် ၸဝ်ႈၽူဝ်လဵၵ်ႉၼၢင်း ႁွင်ႉၸူဝ်ႈၵႂႃႇ ထိုင်တီႈပေႃးလႆႈတူၵ်းသဵၼ်ႈၸႂ် လဵၵ်ႉယိင်းၼုမ်ႇ ၽွင်းမိူဝ်ႈၵၢင်ၶမ်ႈ လိူဝ်ၶိုၼ်း ၸႂ်ဢွၼ်ႇလဵၵ်ႉၼၢင်း ဢသႃႇဝတီႇၵေႃႈ ၸင်ႇသမ်ႉလိူတ်ႇမႆႈ ၶုၵ်းၽႂ်ၸႂ်ပွင် ၸဝ်ႈၽူဝ်ႁၵ်ႉ လဝ်ႈၼုမ်ႇ မိူၼ်ယိူင်ႈၾႆးသုတ်ႇၽဝ်ႁူမ်ႈ။ ဢေႃႈ ၵမ်းၼႆႉ ပဵၼ်ၸိူဝ်ႉၵေႃႈ လၢႆးလဵၵ်ႉၶၢႆႉ ဢသႃႇဝတီႇၼုမ်ႇ ၼၢင်းႁူႉဝႃႈ မိူဝ်းၼႃႈတၵ်းလူဝ်ႇ သူၽၢမ်ႉတူဝ်ဝႆႉတွၼ်းဢိူဝ်ႈ။ ၼႂ်းတီႈဝဵင်းၸဝ်ႈၽီလူးၼႆႉ တိုၼ်းဝႃႈပဵၼ်တီႈၶဝ်ၽူႈၸႂ်ႁၢႆႉငၢႆႈသိူဝ်ၼၼ်ႉယဝ်ႉ။ လုၵ်ႈတေယွၼ်းၵႂႃႇၵွၼ်ႇၶႃႈ ၸဝ်ႈပေႃႈ။ လုၵ်ႈယႃႇၶႃႈသေလီ ၼႃႈသိုၵ်းပွတ်းတႂ်ႈၼႆႉ မၼ်းပဵၼ်လွင်ႈယႂ်ႇလိူဝ်သေပိူၼ်ႈ ယႃႇပေပွႆႇႁႂ်ႈၶဝ်ၶဝ်ႈမႃးလႆႈ။ ၸဝ်ႈပီႈဢမ်ႇသင်ႇလၢတ်ႈသေတႃႉၵေႃႈ ၸဝ်ႈၸၢႆးယႃႇၶႃႈသေလီၼႆႉ တေၶတ်းၸႂ်ယူႇၶႃႈ။ ၼႆႉ သူၶႂ်ႈဝႃႈၸိူင်ႉႁိုဝ်လႃႇၼႆႉႁႃႉ။ ပဵၼ်သင်လႄႈလၢတ်ႈၸိူင်ႉၼႆ။ ၼႂ်းၵၢင်ၸႂ်ၶႃႈၼၢင်း မီးၸိူင်ႉႁိုဝ်ၵေႃႈ လၢတ်ႈၵႂႃႇၸိူင်ႉၼၼ်ၵူၺ်း။ ဢမ်ႇၼၼ်ၵေႃႈ ၸဝ်ႈၸၢႆးမီးတၢင်းယိူင်းဢၢၼ်းတၢင်ႇလွင်ႈၼႄႇ။ ႁိူၺ်း ယႃႇပေလၢတ်ႈၸိူင်ႉၼၼ်လူး ၼၢင်းသၼ်ႇတႃႇ။ ယႃႇၶႃႈသေလီ ၼၢင်းသၼ်ႇတႃႇ သူယွၵ်ႇလဵၼ်ႈလုၵ်ႈၸိူင်ႉၼၼ်ၵူၺ်း။ ၵႂႃႇလႄႈလုၵ်ႈ လုၵ်ႈလူဝ်ႇၶၢဝ်းတၢင်းၵေႃႈ ၸဝ်ႈပေႃႈၼႆႉ မႆႈၸႂ်တွၼ်ႈတႃႇသွႆႈသႅင်မေႃ ၵွပ်ႈဝႃႈမၼ်းပဵၼ်ၵူၼ်းၸႂ်ဝႆးၵေႃႉၼိုင်ႈ ၵူဝ်မၼ်းႁဵတ်းၽိတ်းပိူင်ႈၵႂႃႇ။ ၶႃႈတေယွၼ်းၵွၼ်ႇၶႃႈ ၸဝ်ႈပေႃႈ။ ဢေႃႈ ႁဝ်းဝူၼ်ႉဢွၵ်ႇယဝ်ႉ။ တေမိူဝ်းတီႈႁၢင်ႈႁေႃမိူင်းႁၢင်ႈႁေႃၼႄႇ။ ဢမ်ႇ ႁဝ်းတေဢွၵ်ႇၵႂႃႇလႄႇတၢင်းၼွၵ်ႈ။ ႁူၺ်း ဢမ်ႇလႆႈၶႃႈ ၸဝ်ႈယိင်း၊ ၸဝ်ႈယိင်းႁဝ်းတေၵႂႃႇဢမ်ႇလႆႈၶႃႈ၊ ၸဝ်ႈၸၢႆးႁဝ်းဢမ်ႇပႆႇႁွတ်ႈမႃး။ ၼႆႉ ၼၢင်းၽိတ်ႈ ပဵၼ်လွင်ႈဢီႈသင်မႂ်းလႃႇ၊ တေၵႂႃႇလႄႇႁိမ်းႁွမ်းၼႆႉၵူၺ်းၼႆတႄႉ ႁႂ်ႈသိုၵ်းႁၢၼ်ၵႂႃႇတူၺ်းထိုင်လုမ်းလႃးၸွမ်းၸဝ်ႈယိင်းႁဝ်းၵေႃႈ မၼ်းလႆႈယူႇၵူၺ်းၼႃႇ ဢမ်ႇၸႂ်ႈၶႃႈၼႄႇ။ ႁဝ်းတေၵႂႃႇၵေႃႉလဵဝ်။ ဢူၺ်း ဢမ်ႇလႆႈၶႃႈ ၸဝ်ႈယိင်း၊ ပေႃးဝႃႈၸဝ်ႈၸၢႆးယႃႇၶႃႈသီႇလီႁွတ်ႈမႃးလႄႈ ၸဝ်ႈယိင်းႁဝ်းဢမ်ႇမီးၼႆတႄႉ ၸဝ်ႈၸၢႆးတေၸႂ်လမ်ၼိူဝ်ႁူဝ်ႁဝ်းတႄႉၼၼ်ႉၶႃႈယဝ်ႉ။ မၼ်းတေဢမ်ႇပဵၼ်သင်ၼင်ႇၵဝ်ႇၼႃႇ။ သူၵေႃႈလၢတ်ႈသေယဝ်ႉၼႃႇ ႁဝ်းဢမ်ႇႁွင်ႉသူၵႂႃႇဢၼ်ဝႃႈၼၼ်ႉ သမ်ႉၵေႃႈႁဝ်းတေမႃးၶိုၼ်းယဝ်ႉ။ သုၵ်ႉယုင်ႈလၢႆလၢႆၵူၺ်း ပေႃးဝႃႈၵႂႃႇၵူၼ်းၼမ် ဢမ်ႇမီးတၢင်းၶိုၼ်းၸႂ်။ ဢူဝ်ႈ ၸဝ်ႈယိင်းႁဝ်းၶႃႈ ပေႃးဝႃႈဢမ်ႇႁွင်ႉႁဝ်းၶႃႈသွင်ၵေႃႉၵႂႃႇၼႆတႄႉ ၸဝ်ႈၸၢႆးသမ်ႉတေဝႃႈႁဝ်းၶႃႈၼႆႉ ဢမ်ႇဢဝ်ပုၼ်ႈၽွၼ်းပၼ် ပုၼ်ႈၽွၼ်းၵေႃႈဢမ်ႇႁဵတ်း သင်ၼႆ တေမႃးတၢင်ႇတၢင်းၽိတ်း။ ႁဝ်းတေဢဝ်ၼႃႈႁၢင်ႈလီၵႂႃႇၸွမ်းႁဝ်း၊ ႁဝ်းတေလွတ်ႈၽေးလိူဝ်သေသူသွင်ၵေႃႉၵႂႃႇၸွမ်းၵွၼ်ႇဢိူဝ်ႈၼႃႈ။ ဢိူဝ်ႈ ၸဝ်ႈယိင်း။ မႃးႁွတ်ႈဝႆးလိူဝ်သေပီႈၸၢႆးမၼ်းၵွၼ်ႇလူး။ ၸဝ်ႈယိင်း ႁဝ်းဝူၼ်ႉဝႃႈတႄႉ ႁဝ်းမႃးၸမ်မူႇၸုမ်းၶဝ်ၼႃႇယဝ်ႉဢိူဝ်ႈၼႆ။ ၸႂ်ႈၶႃႈဢေႃႈ။ ပဵၼ်ယူႇၵေႃႈ ႁဝ်းၶႃႈလူဝ်ႇၽၢင်ႉတူဝ်လိူဝ်သေၵဝ်ႇၼၼ်ႉၶႃႈယဝ်ႉ ၸဝ်ႈၸၢႆးႁဝ်း။ ဢူၺ်း ႁဵတ်းဝႆႉသိပ်းသိပ်းၸိူင်ႉၼႆတႄႉ လႅပ်ႈတေမီးၽေးထႅင်ႈဝႆႉဢိူဝ်ႈၼႆ။ ႁိူၺ်း ပေႃးပဵၼ်ၸိူင်ႉၼႆတႄႉ လူဝ်ႇလႆႈၵႂႃႇတူၺ်းၵွၼ်ႇယဝ်ႉ။ ဢူၺ်း ဢမ်ႇပိူဝ်ႈၵၼ်ၸိူင်ႉၼႆတႄႉ တေမီးလွင်ႈတၢင်းမၼ်းယဝ်ႉ။ ႁိူၺ်း လမ်းမႃးၸွမ်းႁိူဝ်ႉတႄႉယဝ်ႉဝႃႈ။ ဢမ်ႇဝၢႆႇၼႃႈမႃးသေတႃႉ ႁဝ်းတူၺ်းၽၢႆႇလင်သူ ႁဝ်းၵေႃႈႁူႉယူႇယဝ်ႉ သူပဵၼ်ၽႂ်ဝႃႈၼၼ်။ ပဵၼ်ၸိူင်ႉႁိုဝ်လႃႇ ၵူၼ်းငိူဝ်ႈ၊ သူတူၺ်းႁႂ်ႈမၼ်းႁွတ်ႈတူဝ်သူၵွၼ်ႇလူး။ ဢူၺ်း ဢူၺ်း ၶေႃး တီႈတႄႉ ႁွင်ႉၵၼ်မႃးထူပ်းၽေးၵူၺ်းလူးၼႆ။ ပဵၼ်ၸိူင်ႉႁိုဝ်လႃႇ၊ ပွၵ်ႈၼႆႉတႄႉ သူသုမ်းႁဝ်းယဝ်ႉ ၵူၼ်းငိူဝ်ႈ။ ႁဝ်းဝႃႈၼေႃႈ သူသွင်ၵေႃႉ ဢဝ်ပိုၼ်ၽွၼ်းတၢင်းၼႆႉလႄႈ ႁဝ်းတေၵႂႃႇလမ်းႁူဝ်ၼႃႈမၼ်း။ ယႃႇ။ ဢူၺ်း။ ဢမ်ႇလႅၼ်ႈထႅင်ႈလႃႈ၊ ထႅင်ႈသဵင်ႈယဝ်ႉၼႆႁႃႉ။ ဢူၺ်း ဢဝ်မႃးၶိုၼ်းၶူဝ်းၶႃႈၼႃႈ။ ဢဝ်မႃးလႄႈ။ သူလၢတ်ႈဝႃႈ ႁဝ်းၼႆႉပဵၼ်ၵူၼ်းငိူဝ်ႈ တူၺ်းတူဝ်ၸဝ်ႈၵဝ်ႇၶိုၼ်းၵွၼ်ႇလူး။ လိုမ်းလၢင်ႉ ၽႃႇၺႃး ၵွၵ်းႁူဝ်သမ်ႉပေႃးတႅၵ်ႇ။ သူၵေႃႈဝႃႈ ႁဝ်းပဵၼ်ၽီလူးမိူၵ်ႈ ဢမ်ႇၸႂ်ႈၼႄႇ။ ၸႂ်ႈဢိူဝ်ႈ။ ၵေႃႈဝႃႈ ပေႃႈမႄႈသူၼႆႉၼႆၵေႃႈ တေပဵၼ်ၽီလူး ၸႂ်မိူၵ်ႈၸႂ်လိူင်ႇ ၸိူင်ႉၼၼ်ၵူၺ်းယဝ်ႉ။ ၵွပ်ႈၼၼ် လုၵ်ႈမၼ်းၵေႃႈ ၸွင်ႇၸႂ်မိူၵ်ႈၸႂ်လိူင်ႇ။ ယႃႇပေဝႃႈ ပေႃႈမႄႈႁဝ်းၸိူင်ႉၼႆၼႃႇ။ ဢူၺ်း ပွႆႇႁဝ်းၵမ်းလဵဝ်လႄႈ။ ၼႆႉ သူလၢတ်ႈၶဝ်ႈမႃးၵွၼ်ႇလူး။ ပွႆႇၼႃႇ။ သူၵပ်းၵၢႆႇသင်တင်း ၶုၼ်သီႇလူး တၵ်ႉၶသီႇရိ။ ပွႆႇႁဝ်းၵမ်းလဵဝ်။ ဢူၺ်း မၼ်းၼမ်တႄႉၼင်ႇၵဝ်ႇလူး။ ဢူၺ်း ဢမ်ႇၶႂ်ႈႁဵတ်းသေတႃႉၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် လူဝ်ႇလႆႈဢဝ်ၵၢမ်ႇၵုသူဝ်ႇ ၽႂ်ၽႂ်မၼ်းမၼ်းဝႃႈၵူၺ်းယဝ်ႉ မိူဝ်ႈလဵဝ်ၼႆႉတႄႉ။ ၶုၼ်မုၵ်ႉၸွင်ႇၶဝ်ႈတႃသူၼႆႁႃႉ ၸဝ်ႈလဵင်ႉ။ ဢူၺ်း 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 မႃး မႃး။ ႁဝ်းတေလႆႈလမ်းၵႂႃႇၸွမ်းၼႆႁႃႉ ၸဝ်ႈလဵင်ႉ။ ဢမ်ႇလူဝ်ႇလမ်းၵႂႃႇ။ ႁဝ်းလူဝ်ႇၵႂႃႇႁႃၸဝ်ႈၸၢႆးႁဝ်း မိူဝ်ႈလဵဝ်ၼႆႉ။ ဢၼ်ၼၼ်ႉယဝ်ႉၼေႃႈ ၸဝ်ႈၸၢႆးႁဝ်း လမ်းၸွမ်းၽီလူးဢွၼ်ႇၵႂႃႇ ႁဝ်းတီႈလႂ်ၵေႃႈ ဢမ်ႇႁူႉယဝ်ႉ။ ထႅပ်ႈသိၼ် ဢိၼ်းထရၸၵ်ႉ ဢၼ်ႁၢၼ်လႅင်ၵႃႈ တင်းၸဝ်ႈၽယၵ်ႉ ထႅပ်ႈသိၼ် ဢိၼ်းထရၸၵ်ႉ။ ၵႂႃႇ။ ပွႆႇႁဝ်းလႄႈၼႃႈ။ ယႃႇပေမေႃးမႄးယူႇယဝ်ႉ။ ဢူၺ်း ပွႆႇ ႁဝ်းတေလၢတ်ႈယူႇ။ ပွႆႇႁဝ်းၵွၼ်ႇလႄႈ။ လၢတ်ႈမႃးၵွၼ်ႇလႄႈ ႁဝ်းတေပွႆႇပၼ်။ ဢူၺ်း ၵူၼ်းငိူဝ်ႈယွင်ႇ သူလႆႈပႄႉၵိၼ်ၽူႈ။ သူၶႂ်ႈဝႃႈ ႁဝ်းပႄႉၵိၼ်ၽႂ်လႃႇ။ ပႄႉၵိၼ်ၵူၼ်းဢၼ်ဢမ်ႇၶႄႉၶဵင်ႇသူၶိုၼ်းလႆႈ။ တူၺ်းၵွၼ်ႇလူး ႁၢင်ႈထၢင်ႇတူဝ်ၶိင်းၵေႃႈ မိူၼ်ၽူႈယိင်းတႄႉၼၼ်ႉယဝ်ႉ။ သူပဵၼ်သင်ၵၼ်တင်းၽီလူးတူဝ်ၼၼ်ႉ။ ဢူၺ်း ပွႆႇႁဝ်းၵွၼ်ႇ။ ႁဝ်းပဵၼ်သိုၵ်းႁၢၼ်ၸဝ်ႈၸၵ်ႉၶသီႇရိ။ မၼ်းဢမ်ႇၸႂ်ႈ။ ၸဝ်ႈၸၢႆးၶႃႈ ၸဝ်ႈၸၢႆး။ ၸဝ်ႈၸၢႆးၶႃႈၼေႃႈၶႃႈ။ ၸဝ်ႈၸၢႆး လႅပ်ႈတႄႉၼင်ႇၵဝ်ႇလူးသူၼႆႉ။ ပွႆႇႁဝ်းၵမ်းလဵဝ်ၼႃႈ၊ ပေႃးဝႃႈသူဢမ်ႇပွႆႇၼႆလႄႈ ပဵၼ်လွင်ႈသုၵ်ႉယုင်ႈယဝ်ႉ။ ႁဝ်းၵေႃႈၶႂ်ႈႁူႉယူႇၵူၺ်း မၼ်းတေပဵၼ်လွင်ႈသုၵ်ႉယုင်ႈဢီႈသင်မႃးဝႃႈၼၼ်။ ၸဵပ်းဢိူဝ်ႈၼႃႈ ပွႆႇ။ ဢူၺ်း တၢႆလႃႈ တၢႆလႃႈၼႆႉ မူႇၸုမ်းသူ ႁဵတ်းၸိူင်ႉႁိုဝ်တူၺ်းၸဝ်ႈယိင်းႁဝ်းလႄႈ ႁႂ်ႈပိူၼ်ႈလႆႈယွပ်း ၸဝ်ႈယိင်းႁဝ်းၵႂႃႇၸိူင်ႉၼႆလႃႇၼႆႁႃႉ။ ပေႃးႁူႉဝႃႈ ပိူၼ်ႈယွမ်းၸဝ်ႈယိင်းႁဝ်းၵႂႃႇၵေႃႈ ႁၼ်လမ်းၸွမ်း သမ်ႉမႃးလၢတ်ႈၼႄႁဝ်းႁဵတ်းသင်။ ဢူၺ်း ၶႂ်ႈပဵၼ်လူမ်း ပေႃးၸဝ်ႈၸၢႆးႁဝ်းႁွတ်ႈမႃး ႁႂ်ႈမၼ်းႁူႉၼႆတႄႉ ပဵၼ်လွင်ႈသုၵ်ႉယုင်ႈယႂ်ႇယဝ်ႉ။ ဢူၺ်း ၼႆႉပဵၼ်သင်မႃးၵူမ်ႈႁူဝ်ႁဵတ်းၸုမ်းတီႈၼႆႈ ဢမ်ႇၵႂႃႇႁႃၸဝ်ႈယိင်းႁဝ်းလႃႇၼႆႁႃႉ ၵႂႃႇႁႃဝႆးဝႆးလႄႈ ႁႂ်ႈပိူၼ်ႈႁွတ်ႈၵႂႃႇလႄႈ ၵႂႃႇၵေႃႉလဵဝ်။ ၼႆႉ ၼၢင်းၽိတ်ႈမႂ်းၵေႃႈ ယႃႇပေၽွင်ႈပဵၼ်လူမ်း ၶဝ်ႈလူဝ်ႇၵႂႃႇႁႃၸဝ်ႈယိင်းႁဝ်းမႃး မႃးဝႆးဝႆးလႄႈၼႃႈ။ ပေႃးဝႃႈ ၸဝ်ႈပေႃႈလႄႈ ၸဝ်ႈပီႈႁူႉၼႆတႄႉ သူတေလႆႈၺႃးၵိၼ်ယဝ်ႉ ပွႆႇႁဝ်းၵမ်းလဵဝ်ၼႃႈ။ ဢေႃႈ သူၼႆႉပဵၼ်လုၵ်ႈၶုၼ်ၽီလူး ၸိူင်ႉၼၼ်ၼႆႁႃႉ။ ၸႂ်ႈဢေႃႈ ပေႃးဝႃႈႁူႉယဝ်ႉၼႆၵေႃႈ မႄႈပွႆႇပၼ်ႁဝ်းလီလီလႄႈ။ ၸဝ်ႈၸၢႆးၶႃႈ ပွၵ်ႈၼႆႉတႄႉ တေပဵၼ်လွင်ႈသုၵ်ႉယုင်ႈယႂ်ႇတႄႉၶႃႈယဝ်ႉ။ ပဵၼ်လွင်ႈသုၵ်ႉယုင်ႈတႄႉၼၼ်ႉယဝ်ႉ။ ၸဝ်ႈပေႃႈလႄႈ ၸဝ်ႈပီႈႁဝ်းၼႆႉ တေဢမ်ႇပွႆႇဝႆႉပၼ်ဢသၢၵ်ႈသူ။ တေလႆႈႁဵတ်းၸိူင်ႉၶႃႈလႃႇ ၸဝ်ႈၸၢႆးႁဝ်းၶႃႈ။ ပေႃးဝႃႈႁၵ်ႉတူဝ်ၵူဝ်တၢႆၼႆၵေႃႈ မႄႈပွႆႇပၼ်ႁဝ်းဝႆးဝႆးလႄႈ ၸဝ်ႈၸၢႆးသၢႆလၢဝ်ၼိူဝ်ႉ။ ႁဝ်းဢမ်ႇပွႆႇ။ ပဵၼ်သင်လႄႈ ၸဝ်ႈပေႃႈသူၼႆႉ ၺွပ်းၼၢင်းဢသႃႇဝတီႇဝႆႉ၊ ႁဝ်းၼႆႉၵေႃႈ တေၺွပ်းတူဝ်သူဝႆႉ တႃႇတေလႅၵ်ႈဢဝ်ၵၼ်ၶိုၼ်းၼၼ်ႉယဝ်ႉ။ ၸဝ်ႈယိင်း ဢသႃႇဝလေႃး၊ ပေႃးဝႃႈႁဝ်းၺွပ်းလႆႈၵူၼ်းလွင်ႈယႂ်ႇၸိူင်ႉၼင်ႇၼႆ ႁဝ်းလူဝ်ႇလႆႈၵႂႃႇႁႃတီႈဢၼ်သိူင်ႇသိမ်းတူဝ် ယႃႇႁႂ်ႈၽႂ်ႁၼ်။ မီးယူႇတီႈၶႃႈၼေႃႈ ၸဝ်ႈႁဝ်း၊ ႁိမ်းႁွမ်းၼႆႉ မီးထမ်ႈၶႃႈဢေႃႈ ၶႃႈႁၼ်ဝႆႉ။ ဢူၺ်း ပွႆႇႁဝ်းမႃး သူတေႁွင်ႉႁဝ်းၵႂႃႇတီႈလႂ်လႃႇၼႆႉ။ ဢူၺ်း ပွႆႇ မႃးၼႆႉ ပွႆႇႁဝ်းၵမ်းလဵဝ်ၼႃႈ။ ဢသႃႇဝလေႃး ဢဝ်ဢၼ်ၼၼ်ႉၵႂႃႇလႄႈ။ ဢဝ်လႄႈ ဢဝ်ၶႃႈမႃးၸွမ်းၶႃႈလႄႈ။ ၸဝ်ႈယိင်း ၸဝ်ႈယိင်းႁဝ်းၶႃႈ။ ၸဝ်ႈယိင်း ၸဝ်ႈယိင်း မီးယူႇတီႈလႂ်။ ၸဝ်ႈယိင်းႁဝ်းၶႃႈ။ ၸဝ်ႈယိင်း ၸဝ်ႈယိင်း မီးတီႈလႂ်ၶႃႈလႃႇ။ ၸဝ်ႈယိင်းၶႃႈ။ ၸဝ်ႈယိင်း။ ၸဝ်ႈယိင်းႁဝ်းၶႃႈ။ ၸဝ်ႈယိင်း။ ဢူၺ်း ႁွင်ႉထိုင်ထၢၼ်ႇၼႆႉ ၸဝ်ႈယိင်းႁဝ်းၶႃႈ။ ဢူၺ်း တေမီးယူႇတီႈလႂ်ၵေႃႈ ဢမ်ႇႁူႉၼေႃႈ။ ၸဝ်ႈယိင်း မီးယူႇတီႈလႂ်။ ၸဝ်ႈယိင်း ၸဝ်ႈယိင်း သဵင်ႁဝ်းၶႃႈဢိူဝ်ႈ။ ႁႃး ၼွင်ႉယိင်းၵဝ် ႁၢႆၵႂႃႇ ၸဵမ်မိူဝ်ႈႁူဝ်ၶမ်ႈၼႆႁႃႉ။ ၸႂ်ႈၶႃႈဢေႃႈ။ ၶႃႈလႄႇတင်းၼၢင်းၽိတ်ႈ ႁႃထူပ်းပိူဝ်ႈၸွတ်ႇတၢင်းထိူၼ်ႇယဝ်ႉ ဢမ်ႇလႆႈထူပ်းႁၼ်ၸဝ်ႈယိင်းႁဝ်း ၸဝ်ႈၸၢႆးၶႃႈ။ ႁဵတ်းၸိူင်ႉလႆႈႁၢႆၵႂႃႇလႃႇႁႃႉ။ ပဵၼ်သင်လႄႈ သူဢမ်ႇလုမ်းလႃးတူၺ်းထိုင်မၼ်းလီလီ။ သူထူပ်းႁၼ်မၼ်းၵမ်းလိုၼ်းသုတ်း မိူဝ်ႈလႂ်လႃႇ။ ႁဝ်း ယႃႇပေမႃးဢိူဝ်ႈမႃးဢႃႈယူႇ၊ မီးလွင်ႈဢီႈသင်ၼႆၵေႃႈ လၢတ်ႈမႃးၵမ်းလဵဝ်လႄႈ။ မိူဝ်ႈထူပ်းႁၼ်ၵမ်းလိုၼ်းသုတ်းၼႆႉတႄႉ ၸုၵ်းႁၼ်ၶဝ်လၢတ်ႈဝႃႈ ၵူၼ်းၺွပ်းၵႂႃႇ ၸဝ်ႈယိင်းႁဝ်း ဝႃႈၸိူင်ႉၼႆၶႃႈဢေႃႈ။ ဢီႈသင်ၵေႃႈ သူၶႂ်ႈဝႃႈ မီးၵူၼ်းၺွပ်း ၼွင်ႉယိင်းႁဝ်းၵႂႃႇၸိူင်ႉၼၼ်ၼႄႇ။ ဢေႃႈ။ ႁႃး ၸွင်ႇၸႂ်ႈ။ ဢေႃႈ လၢတ်ႈမႃးလႄႈ။ ဢေႃႈ ၸႂ်ႈၶႃႈဢေႃႈ။ ဢူၺ်း ဢသၢၵ်ႈဝႃႈလူး တင်းမူတ်းပဵၼ်ၸိူင်ႉႁိုဝ်လႃႇႁႃႉ။ ႁိူၺ်း လႃႈလႄႈ ထၢင်ႇၵၼ်တႄႉဝႃႈ မိူဝ်ႈလဵဝ်ၼႆႉ ၶမ်ႈလပ်းသိင်ႇယဝ်ႉဢေႃႈ။ ဢူၺ်း မၼ်းဢမ်ႇၸႂ်ႈ၊ ႁဝ်းၶႂ်ႈဝႃႈ မူႇၸုမ်းၽီယၵ်ႉၶဝ် ၸွင်ႇမီးၼႆၼၼ်ႉၵူၺ်းၼင်ႇၵဝ်ႇ။ ဢူၺ်း မူႇၸုမ်းၽီယၵ်ႉၶဝ်ၼႆႁႃႉ မႃးၼမ်သေ တူၼ်ႈမႆႉတူၼ်ႈတွၵ်ႇၵွၼ်ႇယဝ်ႉဝႃႈ မိူဝ်ႈလဵဝ်ၼႆႉ ပေႃးတဵမ်ထိူၼ်ႇၵႂႃႇသဵင်ႈယဝ်ႉဝႃႈ။ ၶၼ်ယဝ်ႉ ဢမ်ႇၸႂ်ႈၼႄႇ၊ ထိုင်ၵမ်းလိုၼ်းသုတ်း ၸဝ်ႈပီႈမႃးႁႃႁဝ်းထူပ်းယူႇ။ တီႈၼႆႈၼႆႉ ပဵၼ်လႅၼ်လိၼ်ႁဝ်း၊ မူႇၸုမ်းသူၵေႃႈ ဢမ်ႇမီးဝၼ်းတေပၢႆႈလွတ်ႈလႆႈၼင်ႇၵဝ်ႇ။ ပွႆႇႁႂ်ႈမူႇၸုမ်းႁဝ်း ၶၢမ်ႈပူၼ်ႉသိုၵ်းႁၢၼ်ၽီၶဝ်သေၵွၼ်ႇ၊ ႁဝ်းၸင်ႇတေဢဝ်တူဝ်သူၵႂႃႇလႅၵ်ႈ။ သိုၵ်းႁၢၼ်ၽီၼႆႁႃႉ၊ သူၵေႃႈ ဢမ်ႇမီးတၢင်းတေၶႄႉၶဵင်ႇသိုၵ်းႁၢၼ်ၽီလႆႈၼင်ႇၵဝ်ႇ။ တမ်းၸႂ်လႃႈၼႃႈ၊ သူပႂ်ႉတေႃႇထိုင်တၢႆၼႆၵေႃႈ သူဢမ်ႇမီးဝၼ်းတေပူၼ်ႉလွတ်ႈဢွၵ်ႇလႆႈ။ လီၸႂ်သူဢိူဝ်ႈ။ ဢိုပ်းသူပ်းသူဝႆႉလူး။ ၵမ်းၼႆႉ တေပွႆႇဢိုပ်းတင်းၵိၼ်ယဝ်ႉၵမ်း။ ဢိုပ်းႁႄႉတၢႆၼႆႉ တင်းတေလီၵွၼ်ႇ၊ ႁဝ်းဢမ်ႇမီးဝၼ်းတေၵိၼ်တင်းၵိၼ်သူ။ ပႂ်ႉတူၺ်းၵွၼ်ႇလႄႈ။ ၸဝ်ႈယိင်းၼႆႉ မီးလိူတ်ႈၽီလူးၶိုင်ႈၼိုင်ႈယဝ်ႉ၊ တေႁဵတ်းၸိူင်ႉ တူဝ်ထိူၼ်ႇတေၵႂႃႇၵိၼ်မၼ်းလႆႈလႃႇႁႃႉ၊ မၼ်းပဵၼ်လႆႈၼင်ႇၵဝ်ႇ ၶႃႈဝႃႈတႄႉ။ ဢိူဝ်ႈ ၵေႃႈၼၼ်ႉယဝ်ႉဢႃႈၼႃႈ။ သင်ၸိူဝ်ႉဝႃႈ ၸဝ်ႈယိင်းႁဝ်း ယၢမ်ႈၵိၼ်တူဝ်ထိူၼ်ႇတႄႉ ၸႂ်ႈယူႇ။ သိုၵ်းၶၢၼ်ႁဝ်းပွႆႇၵႂႃႇၼၼ်ႉ ပွၵ်ႈမႃးၶိုၼ်းယဝ်ႉၼႄႇ။ လေႃးတီႈၶႃႈ ပႆႇပွၵ်ႈမႃးၶႃႈ။ လီ ပေႃးၸိူင်ႉၼၼ်ၵေႃႈ ဢဝ်ၶေႃႈၸီႉသင်ႇႁဝ်းသေ သူင်ႇသိုၵ်းၶၢၼ်ၵႂႃႇထႅင်ႈတင်းၼမ် သွၵ်ႈႁႃႁႂ်ႈမၼ်းပေႃးထူပ်း။ လေႃးတီႈၶႃႈ။ ႁိူၺ်း ႁိူၺ်း ၸဝ်ႈတၢင်ႇ ၸဝ်ႈတၢင်ႇ ႁိူၺ်း ၸဝ်ႈတၢင်ႇ ႁိူၺ်း လုၵ်ႉလႄႈ ၸဝ်ႈတၢင်ႇ ႁိူၺ်း တိုၼ်ႇ တိုၼ်ႇ တိုၼ်ႇလႆႈယဝ်ႉ ႁိူၺ်း တိုၼ်ႇလႄႈ လႆႈၵေႃႈ ႁိူၺ်း ၸိုင်ဝႃႈ ႁိူၺ်း ၸဝ်ႈတၢင်ႇ တိုၼ်ႇလႄႈ တိုၼ်ႇလႄႈ ႁိူၺ်း တိုၼ်ႇလႄႈ ဢူၺ်း ပႆႇတိုၼ်ႇမႃး ဢူၺ်း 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 ၸဝ်ႈတၢင်ႇ ယိၼ်းလႄႈႁႃႉ ၸိုင်မႃးၵွၼ်ႇလႄႈ။ ၵဝ်ဢမ်ႇၸႂ်ႈၸဝ်ႈတၢင်ႇ ၵဝ်ပဵၼ်ၸဝ်ႈၸၢင်ႉ ဢိူဝ်ႈ။ ၸဝ်ႈၸၢင်ႉၵေႃႈ ၸဝ်ႈၸၢင်ႉ ဢိူဝ်ႈ ဢမ်ႇလႆႈငိၼ်းၼႆ သဵင်မႃႁွၼ်ယူႇၼႆႁႃႉ ၸွင်ႇငိၼ်းၼႆႁႃႉ။ ဢိူဝ်ႈ ပေႃးသဵင်မႃႁွၼ်ၸိူင်ႉၼႆ မၼ်းတေလႆႈပဵၼ်ႁိုဝ် ၸွင်ႇႁူႉၼႆႁႃႉ။ ပေႃးယိၼ်းသဵင်မႃႁွၼ်ၵေႃႈ ၽီမႃး။ ၼႆႉ ၵဝ်ထၢင်ႇတႄႉ ႁဝ်းႁွတ်ႈမႃးၼႂ်းလႅၼ်လိၼ်ၽီ ဢိူဝ်ႈ ၼႂ်းမိူဝ်ႈလဵဝ် ၵဝ်ထၢင်ႇတႄႉ။ ဢိူဝ်ႈ လီၸိုင်လႃႇႁႃႉ။ ဢူၺ်း ဢူၺ်း သင်လႃႇႁႃႉ။ ဢူၺ်း သုတ်းတီႈႁဝ်းၸင်ႇတေမႃးၶေႉၶဵင်ႇၽီၶဝ်ယူႇယဝ်ႉၼႆ။ ၵူၺ်းၵႃႈဝႃႈ လူဝ်ႇလႆႈၽၢင်တူဝ်လိူဝ်သေၼႆႉထႅင်ႈၼႃႇ ၸွင်ႇႁူႉၼႆ။ ဢူၺ်း ဢူၺ်း ႁဝ်းပဵၼ်ၽီ သမ်ႉမႃးၵူဝ်ၽီဝႃႈ။ ဢူၺ်း ၼႆႉ ၼႆႉ ၵဝ်ဝႃႈ ႁဝ်းတေၸိုဝ်ႈလႃႇ။ ႁိူၺ်း ဢူၺ်း ႁဝ်းလူဝ်ႇဢွၵ်ႇပၼ်တူၺ်းတၢင်းၼွၵ်ႈဝႆႉယဝ်ႉဝႃႈၼႃႇ။ ၵူၺ်းၵႃႈဝႃႈ ၽၢင်တူဝ်ဢိတ်းၼိုင်ႈ မိူဝ်ႈလဵဝ်ႁဝ်းမႃးဝၢၼ်ႈၼႂ်းလႅၼ်လိၼ်ၽီယဝ်ႉၼႆ ၸွင်ႇႁူႉၼႄႇ။ ဢူၺ်း ဝၢၼ်ႈၶဝ်ဝႃႈ တူၺ်းတၢင်းပုၼ်ႉၵွၼ်ႇ။ ၼႆႉ ၼႆႉ ဢူၺ်း မိူဝ်ႈၼႆႉၵေႃႈ ၶဝ်ဝူၼ်ႉဝႃႈ တေႁဝ်းထိုင်တီႈမၼ်းယဝ်ႉ ဢၼ်ၼႆႉၼႃႇ။ ၶႂ်ႈၽၢၵ်ႇတူဝ်လိူဝ်သေၼႆႉ မႂ်းၶဝ်ႈတူၺ်းတၢင်းၼႂ်းပုၼ်ႉၵွၼ်ႇ။ ၵွၼ်ႇလႄႈ လွႆးၶႃႈ ႁဝ်းလူဝ်ႇလႆႈၽၢၵ်ႇတူဝ်။ ၵူၼ်းၼၼ်ႉ မႃး မႃး မႃး။ ယိၼ်းၸူမ်းႁပ်ႉတွၼ်ႈလႅၼ်လိၼ် ၽီႁဝ်းယူႇၵူၺ်းၼင်ႇၵဝ်ႇ။ ၵေႃႈယူႇပဵၼ်ၽီ ၽူႈလႂ်ၽႂ်သေဢမ်ႇဝႃႈ ပေႃးႁွတ်ႈမႃးလႅၼ်လိၼ်ၼႆႉ ဢမ်ႇမီးဝၼ်းတေဢွၵ်ႇပူၼ်ႉလွတ်ႈလႆႈၼၼ်ႉယဝ်ႉ။ တူဝ်ပီႈၼိူဝ်ႉၼမ်ၸိူင်ႉၼႆၼႆႉ လႅပ်ႈတေၵိၼ်ဝၢၼ်တႄႉယဝ်ႉဢႃႈ။ ႁႃး ၶဝ်တေၵိၼ်ၼိူဝ်ႉၵဝ်ႁႃႉ ၶဝ်ႈမႃးလႄႈ။ ဢူၺ်း ၽီလုၵ်ႈလူးၼႆႉ ႁိူၺ်း ၶဝ်ႈမႃးလႄႈ ယႃႇ ႁိူၺ်း။ ဢမ်ႇၼပ်ႉတင်းၵျႃႉၶႅၼ်ႇတင်းလၢႆ ၶႅၼ်းတေႃႈမႃးၸွႆႈထႅမ်သေၵမ်း။ သူဝႃႈၸိူင်ႉၼႆၵေႃႈ ၶဝ်ႁွတ်ႈမႃးတီႈလႅၼ်လိၼ် ၽီလုၵ်ႈႁဝ်းယဝ်ႉၶႃႈၸဝ်ႈ။ ၶဝ်မႃးလၢႆၵေႃႉလႃႇ။ မႃးသွင်ၵေႃႉၶႃႈ။ သွင်ၵေႃႉ ပဵၼ်သၢႆလိူၼ်သၢႆလၢဝ်ၶဝ်သွင်ၵေႃႉပီႈၼွင်ႉၼႆႉ မိူဝ်ႈလဵဝ်ၼႆႉ ၶဝ်ႁတ်းၶၢမ်ႈပူၼ်ႉ လႅၼ်လိၼ်ဢၼ်ၼႆႉမႃးၵႂႃႇၼႆႁႃႉ။ ၼေႃႈတီႈၶႃႈ မီးၽီၶဝ်မႃးပွင်ႇၶၢဝ်ႇဝႃႈ မၼ်းၸႂ်ႈၶဝ်သွင်ၵေႃႉပီႈၼွင်ႉ ၶဝ်ပွႆႇၵူၼ်းပႅၵ်ႇပိူင်ႈမႃး ၸိူင်ႉၼင်ႇၼႆၵူၺ်းတီႈၶႃႈၼေႃႈ ၸဝ်ႈၶႃႈ။ တၢႆလႃႈ။ ပဵၼ်သင်တေလႆႈတၢႆလႃႇ။ ၵေႃႈၶႃႈၼၢင်းၵူဝ်ၶႃႈဢေႃႈ။ ၵူၼ်းပႅၵ်ႇပိူင်ႈသွင်ၵေႃႉၼၼ်ႉ ၶဝ်ႁတ်းၶဝ်ႈမႃးတီႈၼႂ်းလႅၼ်လိၼ်ႁဝ်းၸိူင်ႉၼႆ ယွၼ်ႉပိူဝ်ႈဝႃႈ ၶဝ်ၵျႃႉၶႅၼ်ႇၵူၺ်းၶႃႈဢေႃႈ။ သိုပ်ႇပႂ်ႉတူၺ်းထႅင်ႈၵႂႃႇလႄႈၼႃႈ။ ဢေႃႈ လႆႈၸႂ်တီႈသုင်ၸိူင်ႉၼၼ်ၼႄႇႁႃႉ။ လီၶိုၼ်းၸႂ်တႄႉဝႃႈ။ ဢူၺ်း လုၵ်ႈၽီဢွၼ်ႇၶၼၢၼ်းၵူၺ်း လႆႈသုမ်းၸႂ်ႉဢဵၼ်ႁႅင်းၶၼၢၼ်းၵႂႃႇၼႄႇၼႆႉႁႃႉ။ ဢူၺ်း ပဵၼ်ၽဝ်ႇလၢႆလၢႆလူးၼႆႉ။ ယိၼ်းၸူမ်းၽူႈၸွႆႈထႅမ်တင်းသွင်တႄႉယဝ်ႉ။ မိူဝ်ႈလဵဝ်ၼႆႉ ဢၼ်ႁဝ်းလႆႈပဵၼ်ၽီလုၵ်ႈယူႇၵေႃႈ ၽီလူးၶဝ်ၺွပ်းၵိၼ်ၼိူဝ်ႉၼင်ႁဝ်းသေယဝ်ႉ ၵိုတ်းလုပ်ႇလၢႆလၢႆ ၶဝ်ဢဝ်ႁဵတ်းပဵၼ်သိုၵ်းႁၢၼ် ၸႂ်ႉပဵၼ်ၶိူင်ႈယိပ်းၶဝ်ၸိူင်ႉၼႆဢေႃႈ။ မိူဝ်ႈလဵဝ် ၽူႈၸွႆႈထႅမ်ၶဝ်တင်းသွင် မႃးႁႅမ်ႁႂ်ႈၶဝ်တၢႆၼႆၵေႃႈ မိူၼ်ၼင်ႇဝႃႈ ၶဝ်တေလႆႈပူၼ်ႉၸၢတ်ႈ ပူၼ်ႉဝူတ်ႈၶဝ်ၵူႈၵေႃႉၼၼ်ႉယဝ်ႉ။ ယိၼ်းၸူမ်းၽူႈၸွႆႈထႅမ်။ ၵူၺ်းၵႃႈဝႃႈ ၽၢႆႇၼႃႈၼႆႉ သူတေလႆႈထူပ်းႁၼ် ၽီမိၵ်ႉသႃႇၶဝ်တင်းၼမ်။ ပေႃးဝႃႈသူၶၢမ်ႈလွတ်ႈပူၼ်ႉလႆႈ ၽီမိၵ်ႉသႃႇၶဝ်ၼၼ်ႉ သူၼႆၵေႃႈ ၸွင်ႇတေႁွတ်ႈထိုင်တီႈယိူင်းဢၢၼ်းသူၼၼ်ႉယဝ်ႉ။ လူဝ်ႇလႆႈၽၢင်ႉတူဝ်ၵၼ်လီလီ။ ႁဝ်းယိၼ်းၸူမ်းသူ ႁဝ်းတေၵႂႃႇယဝ်ႉ။ ဢူဝ်ႈ ၵႂႃႇယဝ်ႉဝႃႈ။ ဝႆႉ ဝႆႉ ဢဝ် ၵႂႃႇတီႈလႂ်ၼႆႉႁႃႉ။ ၵႂႃႇယဝ်ႉႁႃႉ ဢၢႆႈၵႂႃႇယဝ်ႉဢႃႈ။ ဢၢႆႈၵႂႃႇမူတ်းယဝ်ႉလူးၼႆႉ။ ၸႂ်ႈယဝ်ႉ ၼၼ်ႉ ၵႂႃႇယဝ်ႉ။ ပေႃးၸိူင်ႉၼၼ် ႁဝ်းတေႁဵတ်းၸိူင်ႉႁိုဝ်ႁႃႉ။ ဢူဝ်းႁူဝ်း ပႅၵ်ႇပိူင်ႈတႄႉဝႃႈၼႃႇ။ ယူႇယူႇၵေႃႈ ႁၢႆတူဝ်ၵႂႃႇပႅတ်ႈၸိူင်ႉၼင်ႇၼႆၼႆႉ။ မၼ်းသင်ႇလၢတ်ႈႁႂ်ႈႁဝ်းၽၢင်ႉတူဝ်ၼႆ။ ၵူၼ်းၼၼ်ႉယဝ်ႉဝႃႈ။